ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈဝိၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပုတ်ႉထၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ တီႈတႄႉမၼ်းတႄႉၵေႃႈ ႁႂ်ႈႁဝ်းလပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈပိုတ်ႇၸႂ်။ ၵွပ်ႈပိူဝ်ႈဝႃႈ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈတၢၼ်ႇတုမ်ႉတိူဝ်ႉၼၼ်ႉ မၼ်းမႃးၼိပ်ႉၸပ်း ယဝ်ႉၵေႃႈ ဢဝ်ႁဝ်းမႃးဝူၼ်ႉယူႇ။ လွင်ႈဢၼ်ပိူၼ်ႈသႄႉၼႄးလႆႈသင် လွင်ႈဢၼ်ပိူၼ်ႈယွင်ႈဢၢမ်းလႆႈသင် ဢၼ်ႁဝ်းလႆႈႁၼ်ၵႂႃႇၼၼ်ႉလႄႈ ႁၢင်ႈလီႁၢင်ႈၸႃႉၼၼ်ႉလႄႈသင် မဵၼ်ၼႃႇႁွမ်ၼႃႇၼၼ်ႉလႄႈသင် လီၵိၼ်ဢမ်ႇလီၵိၼ်လႄႈသင် လီၼုင်ႈလီထီႉ ဢမ်ႇလီၼုင်ႈလီထီႉၼၼ်ႉလႄႈသင်ၼႆႉ ဢၼ်ၸိူဝ်းၼႆႉ မၼ်းတေဢဝ်မႃးဝူၼ်ႉယူႇတိၵ်းတိၵ်း။ တီႈတႄႉမၼ်းၵေႃႈ ႁႂ်ႈႁဝ်းလပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈပိုတ်ႇၸႂ် ထိင်းၸႂ်ဢၼ်လဵဝ်။ ၵူၺ်းၵႃႈ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တူဝ်ၼၼ်ႉ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ဢမ်ႇၸႂ်ႈႁႂ်ႈပိတ်းလူမ်းၼႃႇ။ ဢမ်ႇၸႂ်ႈဝႃႈ တူၺ်းတေႃႇထိုင်ပေႃးယဝ်ႉသုတ်းၵႂႃႇ ဢမ်ႇၸႂ်ႈ။ တူၺ်းယဝ်ႉ ႁႂ်ႈဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း။ မိူဝ်ႈဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆႉၵေႃႈ တိုတ်ႉမႃးတီႈၼႆႈၵမ်းၼိုင်ႈ။ ၵွပ်ႈပိူဝ်ႈဝႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်မၼ်းသေႇသေႇ လူမ်းထူၺ်ႈၸႂ်ၼႆႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်း။ မၢင်ပွၵ်ႈၵေႃႈ ၶဝ်ႈပွတ်းဢွၵ်ႇပွတ်း၊ မၢင်ပွၵ်ႈၵေႃႈ ၶဝ်ႈၵၢင်ဢွၵ်ႇၵၢင်၊ မၢင်ပွၵ်ႈၵေႃႈ ၶဝ်ႈယၢဝ်းဢွၵ်ႇယၢဝ်း။ ၵူၺ်းၵႃႈ မၼ်းၵေႃႈမီးလွင်ႈတၢင်းၶဝ်ႈဢွၵ်ႇ ၶဝ်ႈဢွၵ်ႇယူႇတိၵ်းတိၵ်းၼၼ်ႉၼႃႇ၊ ဢမ်ႇၸၢင်ႈၵိုတ်းလိုဝ်ႈမၼ်းလႆႈ။ ၵွပ်ႈၼၼ်လႄႈ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉ ဝူၼ်ႉဝႃႈလူႉ ၼႆၵေႃႈလႆႈ။ ပွင်ၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆႉ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းဝူၼ်ႉလွၵ်ႇလွၵ်ႇလၢႆလၢႆ။ ပေႃးဢဝ်ၵႂၢမ်းႁၢင်ႈဝူင်ႈၸႃႉဝႃႈတႄႉၼႆႉ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉ ပဵၼ်လူႉ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး၊ ၵိူတ်ႇပဵၼ် ယဝ်ႉၵေႃႈ လူႉတၢႆၼႃႇ။ ၵွပ်ႈပိူဝ်ႈသင်ၼႆ ၶိုဝ်းဝူၼ်ႉလွင်ႈတၢင်းၵိူတ်ႇတၢႆၼႃႇၼႆႉ၊ ၵွပ်ႈပိူဝ်ႈဢၵျွင်းမၼ်း လင်တီႈပူၼ်ႉမႃးၼၼ်ႉ လိူဝ်သေၵိူတ်ႇလႄႈတၢႆၼႆႉ ဢမ်ႇမီးဢၼ်လႂ်။ တၢင်းၼႃႈၼၼ်ႉၼႆႉ သမ်ႉတေလႆႈတၢႆ ယဝ်ႉတေၵိူတ်ႇထႅင်ႈ။ ဢတိတ်ႉၵႃႇလပူၼ်ႉမႃးၵေႃႈ ၵွပ်ႈပိူဝ်ႈႁဝ်းတၢႆယဝ်ႉ ၸင်ႇတေလႆႈမႃးၵိူတ်ႇမိူဝ်ႈလဵဝ်။ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ ႁူႉဝႃႈမၼ်းၵိူတ်ႇမႃးၵေႃႈ တိုၼ်းတေယၢင်ႈၶဝ်ႈၸူးလွင်ႈတၢင်းတၢႆ။ တၢင်းလင်ပူၼ်ႉမႃးၵေႃႈ ၵိူတ်ႇယဝ်ႉတၢႆ၊ တၢင်းၼႃႈၼၼ်ႉယဝ်ႉ သမ်ႉတေလႆႈတၢႆယဝ်ႉၵိူတ်ႇ။ ပေႃးယင်းတေမီးလွင်ႈတၢင်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇတိၵ်းတိၵ်းၼႆ ဢမ်ႇပူၼ်ႉလႆႈတၢင်းတုၵ်ႉၶၼႆႉ။ တၢင်းလင်မႃးၵေႃႈ ဢမ်ႇႁူႉၵႃႈႁိုဝ် ဢၼ်ႁဝ်းတုၵ်ႉၶၼၼ်ႉ၊ တၢင်းၼႃႈၼၼ်ႉ သမ်ႉတေလႆႈတၢႆၵိူတ်ႇ သမ်ႉတေလႆႈတုၵ်ႉၶထႅင်ႈၵူၺ်းၵေႃႈ ဢမ်ႇႁူႉ။ ၵွပ်ႈၼၼ်လႄႈ ဢၼ်ႁဝ်းမႃးသၢင်ႈတိုဝ်းၵမ်တြႃးၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ။ တႃႇတေပူၼ်ႉလွင်ႈတၢင်းတုၵ်ႉၶၼၼ်ႉၼႆႉ ႁဝ်းလူဝ်ႇႁႃတြႃး တီႈဢၼ်မၼ်းဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇတၢႆၼႆႉ ပဵၼ်သင်၊ ဢၼ်တေႁဵတ်းႁႂ်ႈႁဝ်းဢွၵ်ႇပူၼ်ႉလွင်ႈတၢင်းၵိူတ်ႇတၢႆၼႆႉ သမ်ႉပဵၼ်သင်။ ဢၼ်ၼႆႉ မၼ်းပဵၼ်ၶေႃႈလမ်ႇလွင်ႈ ၼႂ်းသႃႇသၼႃႇပုတ်ႉထႁဝ်းၼႆႉ။ ၵေႃႈၼႆ ပေႃးဢမ်ႇပဵၼ်ၼၼ်ၼႆ ၵွပ်ႈပိူဝ်ႈဝႃႈသင်ၼႆ ၼႂ်းၽဝၸၢတ်ႈၼႆႉၼႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈ၊ ဢမ်ႇမီးၽႂ်တႃႇတေလိူၵ်ႈၵိူတ်ႇလႆႈ။ ၵူၺ်းၵႃႈ ႁဝ်းဢမ်ႇလိူၵ်ႈၵိူတ်ႇလႆႈယူႇသေတႃႉၼႆၵေႃႈ ၵၢၼ်ႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈဢႃႈ။ ႁဝ်းၶႂ်ႈပဵၼ်သင်ၵေႃႈ ႁဝ်းတေလႆႈႁဵတ်းမိူဝ်ႈလဵဝ်။ ႁဝ်းၶႂ်ႈပဵၼ်လွင်ႈသင် ၶႂ်ႈပဵၼ်မဵဝ်းႁိုဝ် ႁဝ်းလူဝ်ႇႁဵတ်းမိူဝ်ႈၽဝၸၢတ်ႈမိူဝ်ႈလဵဝ်ၼႆႉ။ တၢင်းလင်ၼႆႉ ႁဝ်းဢမ်ႇလိူၵ်ႈလႆႈလူး၊ ႁဝ်းဢမ်ႇ လိူၵ်ႈၵိူတ်ႇလႆႈ။ ၵူၺ်းၵႃႈ ႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈဢႃႈ။ သဵၼ်ႈတၢင်းၼႆႉ မၼ်းမီးဝႆႉႁႃႈသဵၼ်ႈၼႃႇ။ မိူၼ်ၼင်ႇၼိဝ်ႉမိုဝ်းႁဝ်းႁႃႈၼိဝ်ႉၼၼ်ႉၼႃႇ။ သဵၼ်ႈၼင်ႇၼိဝ်ႉၵွႆႈၼၼ်ႉ ပဵၼ်သင်ၼႆ ပေႃးၵုမ်ႇၵၼ်မီးၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ တိၵ်းတိၵ်းၼႆ ၼၼ်ႉၼႃႇ မၼ်းတေဢွၼ်ႁဝ်းၵႂႃႇ ဢပႄႇသီႇၽုမ်ႇၼႆႉ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ ၼႂ်းႁူဝ်ၸႂ်ႁဝ်းၵူၺ်းၵေႃႈ ယႃႇပေႁႂ်ႈမၼ်းမီး။ တၢင်းလၢတ်ႈတၢင်းသႃႁဝ်းၼၼ်ႉၼႆႉၵေႃႈ ယႃႇပေႁႂ်ႈမၼ်းမီး၊ တၢင်းႁဵတ်းႁဝ်းၼၼ်ႉၼႆႉၵေႃႈ ယႃႇပေႁႂ်ႈမၼ်းမီး။ ၸင်ႇဝႃႈ ပိုၼ်ႉထၢၼ်ဢၼ်တႃႇတေတိမ်ႇတူၵ်းၵႂႃႇ ဢပႄႇသီႇၽုမ်ႇၼႆႉ ပဵၼ်ႁိုဝ်၊ ပုၼ်ႈတႃႇတႃႇတေတူၵ်းၵႂႃႇ ဢပႄႇသီႇၽုမ်ႇၼႆႉ သမ်ႉပဵၼ်ႁိုဝ်ၼႆ ပုၼ်ႈတႃႇတႃႇတေတူၵ်းၵႂႃႇ ဢပႄႇသီႇၽုမ်ႇၼႆႉ ႁွင်ႉဝႃႈ ၵႃႇယတုၸရိူၵ်ႈသၢမ်၊ ဝၸီႇတုၸရိူၵ်ႈသီႇ၊ မၼေႃးတုၸရိူၵ်ႈသၢမ်။ ႁွင်ႉဝႃႈ ၵၢၼ်ႁဵတ်းဢမ်ႇလီ၊ ၵၢၼ်လၢတ်ႈဢမ်ႇလီ၊ ၵၢၼ်ဝူၼ်ႉဢမ်ႇလီ။ ပေႃးတေဝႃႈတႄႉၵေႃႈ ၵွပ်ႈပိူဝ်ႈဝူၼ်ႉဢမ်ႇလီ၊ ၵွပ်ႈပိူဝ်ႈလၢတ်ႈဢမ်ႇလီ၊ ၵွပ်ႈပိူဝ်ႈႁဵတ်းဢမ်ႇလီ၊ ၵွပ်ႈပိူဝ်ႈဝႃႈ ဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းလႄႈ ၼၼ်ႉၼႃႇ မၼ်းတေဢွၼ်ႁဝ်းတူၵ်း ဢပႄႇသီႇၽုမ်ႇၼႆႉ။ ဝူၼ်ႉဢမ်ႇလီၼႆႉ ပဵၼ်သင်လႃႇ။ ႁၼ်ပိူၼ်ႈမႃး ပိူၼ်ႈႁွင်ႉဝႃႈ မၼေႃးတုၸရိူၵ်ႈသၢမ်ၼႆႉ။ ၵၢၼ်ဝူၼ်ႉဢၼ်ဢမ်ႇလီၼႆႉ မီးယူႇသၢမ်ပိူင်ဝႃႈ။ ဝူၼ်ႉဢၼ်ဢမ်ႇလီသၢမ်ပိူင်ၼႆႉ ပဵၼ်သင်ၼႆ ၼိုင်ႈ ႁၼ်ပိူၼ်ႈမီးၶွႆပိူၼ်ႈ ၶႂ်ႈလႆႈၶွင်ပိူၼ်ႈ ၶွင်ၸဝ်ႈၵဝ်ႇဢမ်ႇၶႂ်ႈပၼ် မီးၸႂ်လေႃးၽၶႂ်ႈလႆႈ။ သွင်မႃးၼႆႉ ၶႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈပိူၼ်ႈတၢႆ။ သၢမ်မႃးၼႆႉ ႁၼ်တြႃးၽိတ်း ပေႃးပိူၼ်ႈမီးဢမ်ႇၼႃႇလူဝ်ႇပိူၼ်ႈ ၶႂ်ႈလႆႈၶွင်ပိူၼ်ႈ ၶႂ်ႈပိူၼ်ႈလူႉပိူၼ်ႈသုမ်းပိူၼ်ႈတၢႆ ယဝ်ႉၵေႃႈသမ်ႉႁၼ်ယုမ်ႇယမ်တြႃးၽိတ်း ႁဵတ်းလီလႆႈလီဢမ်ႇမီး ႁဵတ်းႁၢႆႉလႆႈႁၢႆႉဢမ်ႇမီး။ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ထုၵ်ႇလီပဵၼ်ဢႃႇႁႃႇရၶွင်ၵူၼ်း။ ၵူၼ်းတၢႆၵေႃႈ ၶိုၼ်းၵိူတ်ႇပဵၼ်ၵူၼ်းၼႆၼင်ႇၵဝ်ႇ။ ဢမ်ႇမီးမိူင်းၽီ ဢမ်ႇမီးမိူင်းသၢင် ဢမ်ႇမီးမိူင်းၼႃးရၢႆး ဝႃႈၼၼ်။ ၼိပ်ႉပၢၼ်ႇၼၼ်ႉဝႃႈၼႆ ဢမ်ႇမီး ပိူၼ်ႈလႅၼ်ႁဝ်းဝႆႉ။ ႁဵတ်းသင်ၵေႃႈ ႁဵတ်းတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ဝူၼ်ႉဢမ်ႇလီၼႆႉ မီးယူႇသၢမ်ပိူင်၊ လၢတ်ႈဢမ်ႇလီၼႆႉ မီးယူႇသီႇပိူင်ဝႃႈ။ ဝၸီႇတုၸရိူၵ်ႈသီႇ ဝၸီႇတုၸရိူၵ်ႈသီႇ လွင်ႈတၢင်းဢၼ်ႁဝ်းလၢတ်ႈဢမ်ႇလီၼႆႉ မီးယူႇသီႇ။ ၼိုင်ႈ လၢတ်ႈၵႂၢမ်းပႅတ်ႉၵႂၢမ်းလႅၼ်။ သွင်မႃးၼႆႉ လၢတ်ႈၵႂၢမ်းၶႃႉၶၢႆ။ ၵႂၢမ်းပႅတ်ႉၵႂၢမ်းလႅၼ်ၼႆႉ ပဵၼ်ပိူင်ၼႃႇ။ ၵႂၢမ်းၶႃႉၶၢႆၼႆႉ ၸိူဝ်းၼႆႉ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ၊ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း၊ ႁဵတ်းႁိူၼ်းၼိုင်ႈႁိူၼ်းၼိုင်ႈၽိတ်းၵၼ်၊ ႁဵတ်းဝၢၼ်ႈၼိုင်ႈဝၢၼ်ႈၼိုင်ႈၽိတ်းၵၼ်။ ၸိူင်ႉၼႆ ၶဝ်ႁွင်ႉဝႃႈ ၶႃႉၶၢႆၵႂၢမ်း။ ဢၼ်ၸဝ်ႈၵဝ်ႇႁူႉ သမ်ႉဝႃႈဢမ်ႇႁူႉ၊ ဢၼ်ၸဝ်ႈၵဝ်ႇဢမ်ႇႁူႉ သမ်ႉဝႃႈၸဝ်ႈၵဝ်ႇႁူႉ၊ ဢၼ်ၸဝ်ႈၵဝ်ႇမီး သမ်ႉဝႃႈဢမ်ႇမီး၊ ဢၼ်ၸဝ်ႈၵဝ်ႇဢမ်ႇမီး သမ်ႉဝႃႈမီး ၸိူင်ႉၼႆ။ ၼႆႉႁွင်ႉဝႃႈ မၼ်းပဵၼ်ၵႂၢမ်းၶႃႉၶၢႆ။ ၵမ်းၼႆႉ သၢမ်မႃးၼႆႉ လၢတ်ႈၵႂၢမ်းၸၢမ်း လၢတ်ႈၵႂၢမ်းပဵၼ်တေႃးသ လၢတ်ႈၵႂၢမ်းၸႂ်လမ်ၸႂ်ၵမ်ႇ ၸိူင်ႉၼႆ။ ဢၼ်ၼႆႉၵေႃႈ သၢမ်။ ၵမ်းၼႆႉ သီႇမႃးၼႆႉ လၢတ်ႈၵႂၢမ်းလဵၼ်ႈၵႂၢမ်းလေႃႇဝႃႈ၊ လၢတ်ႈၵႂၢမ်းဢမ်ႇမီးၼမ်ႉမီးတူဝ်ဝႃႈ၊ လၢတ်ႈလဵၼ်ႈလၢတ်ႈလေႃႇ ၸိူင်ႉၼၼ်ၼႃႇ။ ဢၼ်ၼႆႉဝႃႈ ႁွင်ႉဝႃႈ ဝၸီႇတုၸရိူၵ်ႈသီႇၼႆႉ တေဢွၼ်တူၵ်း ဢပႄႇသီႇၽုမ်ႇၼႆႉဝႃႈ။ ၵမ်းၼႆႉ ၵႃႇယတုၸရိူၵ်ႈသၢမ်ၼႆႉ ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵူတ်ႉၽူဝ်ၵူတ်ႉမေးပိူၼ်ႈ ၸိူင်ႉၼႆ။ ဢၼ်ၼႆႉ လွင်ႈတၢင်းႁဵတ်းဢမ်ႇလီၼႆႉ မီးယူႇသၢမ်ပိူင်ဝႃႈ။ ႁွင်ႉဝႃႈ ၼႂ်းတုၸရိူၵ်ႈ 10 ပိူင်ၼႆႉ ၼႆႉဢႃႈ တေဢွၼ်ႁဝ်းၵႂႃႇ ဢပႄႇသီႇၽုမ်ႇၼႆႉ။ ပေႃးဢၼ်လႂ်မၼ်းၼမ်မၼ်းႁႅင်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပေႃးမေႃးႁႁႅင်း ဢမ်ႇႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၼၼ်ႉ ပေႃးတၢႆတေၵႂႃႇပဵၼ်သင်လႃႇ၊ ပဵၼ်သတ်းတိရိတ်ႉသၢၼ်ႇ။ ၵမ်းၼႆႉ ပေႃးလေႃးၽယႂ်ႇ လေႃးၽႁႅင်း ၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢၼ်လႂ်ဢၼ်ၼိုင်ႈ ပေႃးတၢႆၵႂႃႇ ၵႂႃႇပဵၼ်သင်၊ ပဵၼ်ပဵတ်ႉတႃႇ။ ၵမ်းၼႆႉ ၸႂ်မႃႇၼၽႅၼ်သုင် ပေႃးတၢႆၵႂႃႇၼႆႉ ၵႂႃႇပဵၼ်သင်၊ ပဵၼ်ဢသုရၵၢႆ။ ၵမ်းၼႆႉ ပေႃးၸႂ်တေႃးသ ၸႂ်လမ်ၸႂ်ၵမ်ႇ ၶီၸႂ်လမ်ၼႃႇ ၶီမီးၸႂ်တေႃးသၼႃႇ ပဵၼ်တေႃးသၸရိတ်ႈၼၼ်ႉၼႆႉ ၵမ်းၼႆႉ ထိုင်မိူဝ်ႈမၼ်းတေတၢႆမႃးၼႆႉ ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ လွင်ႈဢိတ်းဢီႇဢွၼ်ႇမၼ်းၵူၺ်းၵေႃႈ ဢွၼ်ႁႂ်ႈတူၵ်းၵႂႃႇတီႈမိူင်းၼႃးလၢႆးဢေႃႈ။ ဢၼ်ၼႆႉ ယွၼ်ႉပိူဝ်ႈပုၼ်ႈဢိင်လိူဝ်သေ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီလႄႈ ၼၼ်ႉၼႃႇ မၼ်းတေၸၼ်ႁဝ်းလူင်းတၢင်းတႂ်ႈ။ ဢၼ်ၼႆႉပဵၼ်သဵၼ်ႈတၢင်း ၼိဝ်ႉၵွႆႈ။ ပေႃးႁဝ်းယၢင်ႇမိုဝ်းႁဝ်းဝႆႉ မၼ်းမီးႁႃႈၼိဝ်ႉၼႃႇ။ ၵမ်းၼႆႉ သဵၼ်ႈတၢင်းၼိဝ်ႉၼၢင်းၼၼ်ႉ လူဝ်ႇတေလႆႈႁဵတ်းႁိုဝ်။ တႃႇတေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼၼ်ႉ ၼိုင်ႈ တေလႆႈဝူၼ်ႉလွင်ႈလီဝႃႈ၊ သွင် တေလႆႈလၢတ်ႈလွင်ႈလီဝႃႈ၊ သၢမ် တေလႆႈႁဵတ်းလွင်ႈလီဝႃႈ။ ဝူၼ်ႉလွင်ႈလီၼႆႉ ပိူၼ်ႈႁွင်ႉဝႃႈသင်လႃႇ၊ သုၸရိတ်ႉဝႃႈ။ ႁၼ်ပိူၼ်ႈမီးၵေႃႈ ႁူမ်ၸူမ်းၸွမ်းပိူၼ်ႈ၊ ဢမ်ႇၶွႆပိူၼ်ႈ ဢမ်ႇၶႂ်ႈလႆႈၶွင်ပိူၼ်ႈ။ ႁၼ်ပိူၼ်ႈလူႉပိူၼ်ႈသုမ်းၼႆၵေႃႈ ဢီးလူပိူၼ်ႈ၊ ဢမ်ႇမီးၸႂ်ထီႉၵႄႉ၊ ဢမ်ႇမီးၸႂ်ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်းပိူၼ်ႈတၢႆ။ သၢမ်မႃး ယုမ်ႇယမ်၊ ၽႂ်ႁဵတ်းလီၵေႃႈလႆႈလီ၊ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉ။ မိူင်းၼႃးလၢႆးၼႆႉ မိူင်းၽီၼႆႉ မိူင်းသၢင်ၼႆႉ ၼိပ်ႉပၢၼ်ႇၼႆႉ မီးတႄႉ၊ ပေႃးႁဵတ်းၵေႃႈလႆႈတႄႉ။ ႁဵတ်းဢၼ်လီၵေႃႈ တေလႆႈဢၼ်လီ၊ ႁဵတ်းႁၢႆႉၵေႃႈ ႁူႉဝႃႈတေလႆႈဢၼ်ႁၢႆႉ။ ယုမ်ႇယမ်ၽွၼ်းလီလႄႈၽွၼ်းႁၢႆႉ၊ ယုမ်ႇယမ်ဢၵျွင်းလီလႄႈဢၵျွင်းႁၢႆႉ။ ဢၼ်ၼႆႉ လွင်ႈဝူၼ်ႉလီဝႃႈ။ ၵမ်းၼႆႉ လွင်ႈလၢတ်ႈလီဝႃႈ၊ ဢမ်ႇဝႃႈဝႃႈ ၵမ်းပႅတ်ႉၵမ်းလႅၼ်ၼၼ်ႉ ပေႃးမၼ်းမီးၼမ်ႉမီးတူဝ်ၼႆႉ တိုၼ်းဢမ်ႇပႅတ်ႉဢမ်ႇလႅၼ်ဝႃႈ၊ ဢမ်ႇႁတ်းပႅတ်ႉႁတ်းလႅၼ်ဝႃႈ။ ႁွင်ႉဝႃႈ ဝၸီႇသုၸရိတ်ႉ သီႇ ၼႃႇ၊ ဝၸီႇသုၸရိတ်ႉသီႇၼႆႉ ၼိုင်ႈ ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ သွင် ဢမ်ႇဝႃႈၵမ်းၶႃႉၶၢႆ၊ တူဝ်ၸဝ်ႈၵဝ်ႇႁူႉၵေႃႈဝႃႈႁူႉ၊ တူဝ်ၸဝ်ႈၵဝ်ႇဢမ်ႇႁူႉၵေႃႈဝႃႈဢမ်ႇႁူႉၼၼ်ႉၼႃႇ၊ ဝႃႈတၢမ်သိုဝ်ႈတၢမ်ယူဝ်း၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်။ ႁူႉၵေႃႈဝႃႈႁူႉ၊ ဢမ်ႇႁူႉၵေႃႈဝႃႈဢမ်ႇႁူႉ၊ မီးၵေႃႈဝႃႈမီး၊ ဢမ်ႇမီးၵေႃႈဝႃႈဢမ်ႇမီးၼၼ်ႉၼႃႇ၊ ဝႃႈတၢမ်သိုဝ်ႈတၢမ်ယူဝ်း။ ၵမ်းၼႆႉ သၢမ်မႃးၼႆႉ ဢမ်ႇဝႃႈၵမ်းႁၢႆႉၵမ်းၸၢမ်း။ သီႇမႃး ၵမ်းမၼ်းဢမ်ႇမီးၼမ်ႉမီးတူဝ် ဢမ်ႇပဵၼ်တႄႉပဵၼ်ၼႃႈၼႆႉ ဢမ်ႇလၢတ်ႈ။ ဢၼ်ၼႆႉ ႁွင်ႉဝႃႈ တၢင်းလၢတ်ႈလီယူႇသီႇမဵဝ်းဝႃႈ၊ တၢင်းလၢတ်ႈလီသီႇပိူင်ဝႃႈ၊ ႁွင်ႉဝႃႈ ၵၢၼ်လီသီႇပိူင်ဝႃႈ တၢင်းလၢတ်ႈႁဝ်းၼၼ်ႉ။ ၵေႃႈၼႂ်းၵႃႇယသုၸရိတ်ႉသၢမ်ၼႆႉ ဢမ်ႇမီးၸႂ်ၶႂ်ႈဢဝ်ပိူၼ်ႈတၢႆ၊ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼႆႉ ပိူၼ်ႈၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈ၊ သတ်ႉတဝႃႇတင်းမူတ်းတင်းသဵင်ႈၼႆႉၵေႃႈ ႁၵ်ႉတူဝ်ၵူဝ်တၢႆမိူၼ်ႁဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁဝ်းပဵၼ်ၵူၼ်းၼႆႉ ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် တဵၵ်းတဵင် တူဝ်ဢၼ်ဢမ်ႇမီးႁႅင်း ဢမ်ႇမီးၵမ်လင်း ဢၼ်ၼႆႉဢမ်ႇႁဵတ်းဝႃႈ။ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်းဢႃႈ ၶိုၼ်ႈၵႂႃႇ တိုၼ်းဢဵၼ်းဢၢၼ်း တႃႇတေဢဝ်ဢသၢၵ်ႈသၢႆၸႂ်ပိူၼ်ႈၶၢတ်ႇဝႃႈ။ သွင်မႃးၼႆႉ ဢမ်ႇလၵ်ႉၶူဝ်းၶွင်ပိူၼ်ႈဝႃႈ။ ဢၼ်လၵ်ႉၶူဝ်းၶွင်ပိူၼ်ႈၼၼ်ႉ ပဵၼ်သင်ဢႃႈ၊ ယၢမ်းမိူဝ်ႈပိူၼ်ႈဢမ်ႇႁၼ် ပိူၼ်ႈႁွင်ႉဝႃႈၵူၼ်းလၵ်ႉ၊ ယၢမ်းမိူဝ်ႈပိူၼ်ႈႁၼ်ၼႆႉ ပိူၼ်ႈႁွင်ႉဝႃႈၸူၼ်ဝႃႈ။ မဵဝ်းႁိုဝ်ၵေႃႈယဝ်ႉဝႃႈ ပေႃးဢၼ်မၼ်းမီးၸဝ်ႈဢၼ်မၼ်းၼၼ်ႉ ထုၵ်ႇလီၵႂႃႇဢဝ်ဝႃႈ။ တီႈဢဝ်ၼႆႉၵေႃႈ တေလႆႈလၢတ်ႈလႆႈယွၼ်းၼႃႇ။ ၼၼ်ႉၵေႃႈ တေလႆႈသၢၼ်ႁွင်ႉၼၼ်ႉၼႃႇ။ ဢၼ်ၼၼ်ႉၸွင်ႇဝႃႈ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈဝႃႈ။ သၢမ်မႃးၼႆႉ ဢမ်ႇမီးၸႂ်ၵူတ်ႉၽူဝ်ၵူတ်ႉမေးပိူၼ်ႈဝႃႈ။ ဢၼ်ၼႆႉဝႃႈ မၼ်းတေဢွၼ်ႁဝ်းၶိုၼ်းၵိူတ်ႇပဵၼ်ၵူၼ်းဝႃႈ။ ပေႃးႁဝ်းမီးလွင်ႈဢင်ႇၵႃႇလၵ်ႉၶၼႃႇၸိူင်ႉၼႆၵွၼ်ႇဝႃႈ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ ဢၼ်ၼႆႉ ဢွၼ်ႁဝ်းပဵၼ်ၵူၼ်းၶိုၼ်းဝႃႈ။ ၵမ်းၼႆႉ သဵၼ်ႈတၢင်းတႃႇတေဢွၼ်ႁဝ်းပဵၼ်ၽီၼၼ်ႉ လူဝ်ႇပဵၼ်ႁိုဝ်။ ၵေႃႈသမ်ႉပိုင်ႈဢိင်လိူဝ်သေ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီၼင်ႇၵဝ်ႇ။ ယဝ်ႉၵေႃႈ ပိုင်ႈဢိင်လိူဝ်တႃႇၼ တီႈဢၼ်ႁဝ်းလႆႈလူႇလႆႈတၢၼ်းဝႆႉ။ ၵမ်းၼႆႉ ပိုင်ႈဢိင်လိူဝ်ၸႃႇၵတႃႇၼ လွင်ႈဢဝ်သိၼ်ဢဝ်ထမ်း၊ ပိုင်ႈဢိင်လိူဝ်သိၼ်သီႇလႁႃႈသဵၼ်ႈ၊ ပိုင်ႈဢိင်လိူဝ်သိၼ်ပႅတ်ႇ ၸိူဝ်းၼႆႉ။ ၵႆႉၵႆႉၵမ်သိၼ် ၽႃႇဝၼႃႇ ႁူႉၽွင်ႈ ဢမ်ႇႁူႉၽွင်ႈ ၸိူဝ်းၼၼ်ႉၼၼ်ႉၼႃႇ။ ၵေႃႈၵႆႉႁဵတ်းလွင်ႈလီယူႇ၊ မီးလွင်ႈတၢင်းယိုၼ်ႈပၼ် လူႇပၼ်ပိူၼ်ႈယူႇ။ တႃႇတေၶိုၼ်းၵိူတ်ႇပဵၼ်ၽီၼႆႉ ဢမ်ႇၸႂ်ႈဝႃႈ ယူႇၼႂ်းသႃႇသၼႃႇပုတ်ႉထၼႆႉ။ ႁၼ်ၵူၼ်းတင်းမူတ်းတင်းသဵင်ႈ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼၼ်ႉ ပေႃးယိူင်းၸူး မိူၼ်ၼင်ႇ ႁဝ်းယိူင်းၸူးထိုင်သတ်ႉတဝႃႇၼႆၵေႃႈ ႁဝ်းပၼ်ၶဝ်ၵိၼ်ၵႂႃႇၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ လူႇသတ်ႉတဝႃႇတင်းမူတ်းတင်းသဵင်ႈၼႆႉ ပၢၵ်ႇပုၼ်ႈႁဵင်ပုၼ်ႈၵေႃႈ တႃႇတေၶိုတ်းလူႇဢၼ်ၵူၼ်းၽိတ်းသိၼ်ၼိုင်ႈၵေႃႉၼႆႉ ဢမ်ႇမီးဝႃႈ။ လူႇၵူၼ်းဢၼ်ၽိတ်းသိၼ်ယူႇ ပၢၵ်ႇၵေႃႉႁဵင်ၵေႃႉၼႆၵေႃႈ တႃႇတေၶိုတ်းလူႇဢၼ်ၵူၼ်းမီးသိၼ် ၼိုင်ႈၵေႃႉၼႆႉ ဢမ်ႇၶိုတ်းဝႃႈ။ ၵေႃႈၼႆ လူႇၵေႃႉဢၼ်မီးသိၼ် ယူႇပႃႇၵေႃႉႁဵင်ၵေႃႉၼႆႉၼႆႉ သမ်ႉတေၶိုတ်းလူႇဢၼ်ၵူၼ်းတီႈလႆႈသမထ လႆႈၸၢၼ်ႇသမႃႇပတ်ႉၼၼ်ႉ ၼိုင်ႈၵေႃႉၵေႃႈ ဢမ်ႇၶိုတ်းလႆႈဝႃႈ။ လူႇၵူၼ်းဢၼ်လႆႈသမထ ၸၢၼ်ႇသမႃႇပတ်ႉၼၼ်ႉ ပႃႇၵေႃႉႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ တႃႇတေၶိုတ်းဢၼ်လူႇ သေႃးတႃႇပၼ်ႇၼိုင်ႈၵေႃႉၵေႃႈ ဢမ်ႇၶိုတ်းဝႃႈ။ လူႇတၢၼ်းသေႃးတႃႇပၼ်ႇယူႇ ပႃႇၵေႃႉႁဵင်ၵေႃႉၼၼ်ႉၼႆၵေႃႈ တႃႇတေၶိုတ်းလူႇဢၼ် သၵေႇတႃႇၵႃႇမူဝ်ႇ ၼိုင်ႈၵေႃႉၵေႃႈ ဢမ်ႇၶိုတ်းဝႃႈ။ လူႇသၵေႇတႃႇၵႃႇမူဝ်ႇ ပႃႇၵေႃႉႁဵင်ၵေႃႉၼႆၵေႃႈ တႃႇတေၶိုတ်းလူႇဢၼ်ဢၼႃႇၵၢမ်ႇ ၼိုင်ႈၵေႃႉၼႆၵေႃႈ ဢမ်ႇၶိုတ်းဝႃႈ။ လူႇဢၼႃႇၵၢမ်ႇမူဝ်ႇ ပႃႇၵေႃႉႁဵင်ၵေႃႉ မိုၼ်ႇၵေႃႉၼႆႉ တႃႇတေလူႇ တႃႇတေၶိုတ်းဢၼ်လူႇ ရႁၢၼ်းတႃႇၼိုင်ႈပႃးၼႆၵေႃႈ ဢမ်ႇၶိုတ်းလႆႈဝႃႈ။ လူႇရႁၢၼ်းတႃႇ ပႃႇၵေႃႉႁဵင်ၵေႃႉ မိုၼ်ႇၵေႃႉၼႆႉ တႃႇတေၶိုတ်းလူႇဢၼ်ရႁၢၼ်းတႃႇ ဢၼ်မေႃၶဝ်ႈ ၼိရေႃးထသမႃႇပတ်ႉၼၼ်ႉ ၼိုင်ႈၵေႃႉၵေႃႈ ဢမ်ႇၶိုတ်းလႆႈဝႃႈ။ ၵမ်းၼႆႉ လူႇၸိူင်ႉၼၼ်ယူႇ ၸဝ်ႈရႁၢၼ်းတႃႇ တီႈဢၼ်မေႃၶဝ်ႈ ၼိရေႃးထသမႃႇပတ်ႉယူႇ ပႃႇၵေႃႉႁဵင်ၵေႃႉၼႆႉၵေႃႈ တႃႇတေၶိုတ်းလူႇဢၼ် ပၸ်ႉၸေႇၵပုတ်ႉထႃႇ ၼိုင်ႈၵေႃႉၼႆႉၵေႃႈ ဢမ်ႇၶိုတ်းဝႃႈ။ လူႇပၸ်ႉၸေႇၵပုတ်ႉထႃႇ ပၢၵ်ႇသူႇႁဵင်သူႇၼႆႉၵေႃႈ တႃႇတေၶိုတ်းလူႇဢၼ် ၽြႃးပဵၼ်ၸဝ်ႈၼိုင်ႈသူႇၼႆႉ ဢမ်ႇၶိုတ်းလႆႈဝႃႈ။ ၼႆႉ မၼ်းတႅၵ်ႇၶိုၼ်ႈၵႂႃႇ ဢၼ်ပုၵ်ႉၵူဝ်ႇၼၼ်ႉ ၸင်ႇဝႃႈ ၵမ်းၼႆႉ လူႇၽြႃးပဵၼ်ၸဝ်ႈယူႇ ပၢၵ်ႇသူႇႁဵင်သူႇၼႆႉၵေႃႈ တႃႇတေၶိုတ်းလူႇဢၼ် တီႈၸၢင်ႈတိုဝ်းၵမ်တြႃး တႃႇတေဢွၵ်ႇပူၼ်ႉမူၼ်ႉလွတ်ႈတႄႉတႄႉ တီႈဢၼ်ယူႇလိုဝ်ႈတၼ်းသဝ်း ဝိႁၢၼ်ၵၢၼ်ၸွင်း ထမ်ႇမသႃႇရႃႇ ဢၼ်တီႈပဵၼ်တီႈဢၼ်ဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉၵေႃႈ ဢမ်ႇၶိုတ်းဢၼ်လူႇၼၼ်ႉဝႃႈ။ ၸင်ႇဝႃႈ တၢင်းလူႇတၢင်းတၢၼ်းၼႆႉ ဢၼ်တီႈမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ဢၼ်လႆႈလူႇတႃႇၼၼႆႉ မျၢတ်ႈလိူဝ်ပိူၼ်ႈ၊ ဢၼ်လႆႈလူႇထမ်ႇမတႃႇၼၼႆႉ မျၢတ်ႈလိူဝ်ပိူၼ်ႈဝႃႈ။ လူႇသင်ၵေႃႈ ဢမ်ႇပႆႇၶိုတ်းဝႃႈ ထမ်ႇမတြႃးတိူဝ်ႉဝႃႈ။ ထမ်ႇမတြႃး ဢၼ်ၼႂ်းလိၵ်ႈၼႂ်းလၢႆးၼႆႉ ဢမ်ႇပႆႇၸႂ်ႈ။ ပေႃးႁဝ်းဢမ်ႇပွင်ႇၸႂ်ၼႆ ႁဝ်းၵေႃႈဢၢၼ်ႇၵေႃႈဢၢၼ်ႇမႃး၊ မၢင်ၵေႃႉလူႇၸိူင်ႉၼၼ်ၵူၺ်း၊ မၢင်ၵေႃႉၵေႃႈ မူတ်ႉပူၵ်းမူင်ႈမႅင်းၵေႃႈ သႆႈၵိၼ်မူတ်းဢႃႈ။ ၼႂ်းမၼ်းပဵၼ်ႁိုဝ်ၵေႃႈ ဢမ်ႇႁူႉ။ ဢဝ်မႃးဝႆႈမႃးသႃၸိူင်ႉၼၼ်။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းယုမ်ႇၽိတ်းၸိူင်ႉၼၼ်ၼႃႇ။ ယုမ်ႇတြႃး တြႃးဢၼ်ဝႃႈၼႆႉၵေႃႈ မီးႁူၵေႃႈ သမ်ႉလူဝ်ႇမေႃထွမ်ႇၼင်ႇၵဝ်ႇ။ တြႃးပေႃးယင်းၶႂ်ႈႁႂ်ႈၵိူတ်ႇႁႂ်ႈတၢႆဢဝ်ၼႆႉ ဢမ်ႇၸႂ်ႈတြႃး။ တွၼ်ႈၼင်ႇၽြႃးပဵၼ်ၸဝ်ႈ ဢၼ်ႁဵတ်းႁႂ်ႈၵိလေႇသႃႇၽႄႈတိုဝ်းၼႆႉ မၼ်းဢမ်ႇပဵၼ်တြႃးဝႃႈ။ ႁဵတ်းႁႂ်ႈၶႂ်ႈၵိူတ်ႇၶႂ်ႈတၢႆၼၼ်ႉၵေႃႈ ဢမ်ႇပႆႇဝႃႈပဵၼ်တြႃးဝႃႈ။ ၼင်ႇႁိုဝ်လႄႈ ႁဝ်းပေႃးတေဢိမ်ႇဝိူဝ်ႇၸၢၼ်ႈ ၼႂ်းဝတ်ႉတသင်ႇသႃႇရႃႇ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉၵမ်းလဵဝ် ပေႃးလႆႈထွမ်ႇလႆႈယိၼ်းၵေႃႈ မီးလွင်ႈတၢင်းၶတ်းၸႂ် ႁတ်းႁတ်းႁၢၼ်ႁၢၼ်ၼႆလႄႈ ဢွၵ်ႇၵႂႃႇ ဢၼ်ၼၼ်ႉၸင်ႇလႆႈႁွင်ႉဝႃႈပဵၼ်တြႃးဝႃႈ။ ပေႃးဝႃႈမုင်ႈမွင်းၽဝပဵၼ်ၵူၼ်းလီၽီမျၢတ်ႈ သေႃႇသူၼ်းႁႂ်ႈၵူၼ်းမီးပဵၼ်ၽီမျၢတ်ႈ ပဵၼ်သၢင်ၸိူဝ်းၼႆႉ တွၼ်ႈၼင်ႇႁိုဝ် ၶိုၼ်ႈပဵၼ်သမထၼႆႉၵေႃႈ ယင်းပႆႇဝႃႈမျၢတ်ႈတိူဝ်ႉဝႃႈ။ ပေႃးမိူဝ်ႈလႂ်ၼႆႉ ပႆႇႁွတ်ႈထိုင်ဝိပသ်သၼႃႇ ပႆႇႁွတ်ႈထိုင်ပဵၼ်ဢရိယႃႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈပဵၼ်ထမ်းတိူဝ်ႉဝႃႈ။ ၸင်ႇဝႃႈ သပ်ႉပတၢင်းလူႇတင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်လူႇထမ်ႇမတႃႇၼ။ ၸင်ႇဝႃႈ ဢၼ်လူႇတင်းမူတ်းတင်းသဵင်ႈၼႆႉ လူႇတၢၼ်းထမ်း ထမ်းဢၼ်ဝႃႈၼၼ်ႉ မႅၼ်ႈလိူဝ်ပိူၼ်ႈဝႃႈ။ ၵူၺ်းၵႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ပေႃးလူႇၼႂ်းၼွၵ်ႈသႃႇသၼႃႇၼႆႉ လူႇတၢၼ်ႇတူၼ်ႈ မၼ်းတေလႆႈတၢၼ်ႇၸိူဝ်ႉ။ ပေႃးလူႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ လူႇတၢၼ်ႇၸိူဝ်ႉ သမ်ႉမေႃလႆႈတၢၼ်ႇတူၼ်ႈဝႃႈ။ ၵွပ်ႈပိူဝ်ႈမၼ်းပဵၼ်ၼႃးလီပႅတ်ႇလွၵ်းဝႃႈ သႃႇသၼႃႇပုတ်ႉထႁဝ်းၼႆႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵႃႇမိမၵ်ႉ သၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ ပေႃးႁဝ်းၵႂႃႇၽုၵ်ႇၺႃးၼႃးလီပႅတ်ႇလွၵ်းၼႆႉၼႆၵေႃႈ ၸိူဝ်ႉၽၼ်းၵေႃႈလူဝ်ႇလီဢေႃႈ။ ႁဝ်းႁႃမႃးလူၺ်ႈဝႃႇလူၺ်ႈႁႅင်းႁဝ်းတႄႉတႄႉ ဢမ်ႇၵႂႃႇပႅတ်ႉတႃႇလႅၼ်ၽႂ် ဢၼ်ၼၼ်ႉႁွင်ႉဝႃႈၸိူဝ်ႉၽၼ်းလီဝႃႈ။ ပေႃးၸိူဝ်ႉၽၼ်းလီယဝ်ႉၼႆ တေလႆႈလိူၵ်ႈၺႃးၼႃးလီဝႃႈ။ ၼႃးလီၵေႃႈပဵၼ်တီႈဢၼ်ပိူၼ်ႈၵျၢင်ႉတိုဝ်းၵမ်တြႃး တႃႇတေဢွၵ်ႇပူၼ်ႉမူၼ်ႉလွတ်ႈတႄႉတႄႉ ၸင်ႇလႆႈႁွင်ႉဝႃႈၼႃးလီဝႃႈ။ ၵူၺ်းၵႃႈ ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးလီယဝ်ႉၼႆ သၢမ် ၽူၼ်ၵဝ်ႉပီၵေႃႈလူဝ်ႇလီဝႃႈ၊ ၽူၼ်ၵၢင်ပီၵေႃႈလူဝ်ႇလီဝႃႈ၊ ၽူၼ်ပၢႆပီၵေႃႈလူဝ်ႇလီဝႃႈ။ ၼႃးဢၼ်ႁဝ်းဝၢၼ်ႇၶဝ်ႈၵႂႃႇၼၼ်ႉ မၼ်းၸင်ႇတေလႆႈတဵမ်တဵမ်ထူၼ်ႈထူၼ်ႈဝႃႈ။ မိူၼ်ၼင်ႇၵၢင်ၸႂ်ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ ဢမ်ႇဝႃႈလေႃးၵီႇသမ်ႇပတိၵေႃႈလီ လေႃးၵုတ်ႉတရႃႇသမ်ႇပတိၵေႃႈလီ တိုၼ်းတဵမ်ထူၼ်ႈဝႃႈ။ ၵူၺ်းၵႃႈ လေႃးၵီႇတႄႉ ဢမ်ႇလီယွၼ်းဝႃႈ။ ၼင်ႇႁိုဝ်ႁဝ်းပေႃးတေပူၼ်ႉတၢင်းတုၵ်ႉၶ ထိုင်သုၶ လီၵတ်းယဵၼ် လႆႈမၵ်ႉတြႃး ၽူဝ်ႇတြႃးဝႆးဝႆး ဢမ်ႇလူဝ်ႇမုင်ႈမွင်းဢႃႈ တင်းၸၢတ်ႈၼႃႈလႄႈ ၽြႃးသူလႆႈၵေႃႈ ဢမ်ႇမုင်ႈမွင်းဢႃႈ။ မိူဝ်ႈတူဝ်ၸဝ်ႈၵဝ်ႇ ယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉမီးႁူလီတႃလီယူႇၼႆႉ ထိုင်လႆႈၼႂ်းၽဝၸၢတ်ႈၼႆႉၵမ်းလဵဝ် ဢမ်ႇလူဝ်ႇမုင်ႈမွင်းၽြႃးသူတၢင်းၼႃႈယဝ်ႉ။ ဢၼ်ၼၼ်ႉ မိူဝ်ႈၸိူင်ႉၼႆ ႁွင်ႉပဵၼ်ၵူၼ်းလႅတ်းဝႃႈ။ ပေႃးမုင်ႈမွင်း ၶႂ်ႈလႆႈၶႂ်ႈပဵၼ်ယူႇတႄႉ မၼ်းလူမ်ႇၸႅတ်ႈတိူဝ်ႉဝႃႈၼၼ်။ ယင်းမုင်ႈမွင်း ၶႂ်ႈလႆႈဢၵျူဝ်းၽွၼ်းလီ ဢၼ်တူဝ်ၸဝ်ႈၵဝ်ႇလႆႈလူၼင်ႇၵဝ်ႇဝႃႈ။ ၸိူဝ်ႉၽၼ်းလီပဵၼ်ႁိုဝ် လွင်ႈႁဵတ်းလွင်ႈႁႃမႃး ႁႃမႃးလူၺ်ႈဝႃႈ လူၺ်ႈႁႅင်းၸဝ်ႈၵဝ်ႇ ဢမ်ႇၵႂႃႇပႄႉၵႂႃႇလႅၼ်ၽႂ်။ ၼႃးလီၼၼ်ႉၵေႃႈ မိူၼ်ၼင်ႇဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၽူၼ်ၵဝ်ႈပီလီၼၼ်ႉ ပဵၼ်ႁိုဝ်လႃႇ မီးၸေႇတၼႃႇၵိူတ်ႇၶိုၼ်ႈႁင်းၵူၺ်းဝႃႈ ဢမ်ႇၸႂ်ႈဝႃႈဝၵ်းၶၢၼ်းဝႃႈ။ ၵေႃႈၼႆ မိူဝ်ႈႁဝ်းတိုၵ်ႉတေၸူၵ်းတေဢွၵ်ႇၼၼ်ႉ ႁွင်ႉဢၼ်ၼၼ်ႉ ၽူၼ်ၵၢင်ပီဝႃႈ။ ၵူၼ်းႁဝ်းၵမ်ႈၼမ် မၼ်းၵႆႉပဵၼ်ၼႃႇ။ ပေႃးႁဝ်းလူဢမ်ႇပဵၼ်သင် ၵေႃႈၶိုဝ်းၵေႃႈယဝ်ႉ။ ၵေႃႈၼႆ ပေႃးႁဵတ်းၵႂႃႇႁဵတ်းမႃး ပေႃးမၼ်းဢွၵ်ႇၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈၼႆ ၽူၼ်ၵၢင်ပီမၼ်းၶႂ်ႈမၢၼ်ႇၵေႃႈမီးဢႃႈ။ ပေႃးဝႃႈ ၽူၼ်ၵဝ်ႈပီၵေႃႈမၢၼ်ႇ ၽူၼ်ၵၢင်ပီၵေႃႈမၢၼ်ႇ ၽူၼ်ပၢႆပီမႃးၼႆႉၵေႃႈမၢၼ်ႇ ထိုင်တီႈယဝ်ႉသုတ်းသဵင်ႈၵႂႃႇ ၽႂ်ၵေႃႈပဵၼ်ႁိုဝ်ၵေႃႈယဝ်ႉ။ ၵူၺ်းၵႃႈ ၵူၼ်းႁဝ်းမၢင်ၵေႃႉၼႆႉ မၼ်းလူႇၸွမ်းပုၵ်ႉၵူဝ်ႇ မၼ်းယိူင်းဢၢၼ်းလူႇၼႂ်းသႃႇသၼႃႇ ယိူင်းဢၢၼ်းလူႇသင်ႇၶႃႇ ယိူင်းဢၢၼ်းလူႇၼႂ်းသႃႇသၼႃႇပုတ်ႉထ။ ပေႃးပဵၼ်ၸိူင်ႉၼၼ်ၼႆ ၸႂ်မေႃပိူင်ႈဝႃႈ မိူဝ်ႈလီတႄႉၵေႃႈလီဢႃႈ သတ်ႉထႃႇၼႆႉ မၼ်းမေႃပိူင်ႈၼေႃႈ။ ပေႃးမၼ်းပႆႇပဵၼ်ဢရိယႃႇၼႆ မၼ်းပႆႇပဵၼ်သတ်ႉထႃႇဝိသုတ်ႉထိ မၼ်းပႆႇပဵၼ်သီႇလဝိသုတ်ႉထိ မၼ်းပႆႇပဵၼ်ၸိတ်ႉတဝိသုတ်ႉထိ မၼ်းယင်းပဵၼ်တႃႇၼပတုပတၢၼ်ႇ မၼ်းယင်းတိုၵ်ႉပဵၼ်သီႇလပတုပတၢၼ်ႇ မၼ်းတိုၵ်ႉပဵၼ်ပိၺ်ႇၺႃႇပတုပတၢၼ်ႇၼႆႉ မၼ်းဢမ်ႇပဵၼ်ဝိသုတ်ႉထိလိူဝ်။ ဝိသုတ်ႉထိဢၼ်ဝႃႈၼၼ်ႉ တေလႆႈပဵၼ်ဢရိယႃႇၵွၼ်ႇ ၸင်ႇပဵၼ်ဝိသုတ်ႉထိ။ ၵွပ်ႈၼၼ်လႄႈ ၸႂ်ၼႆႉမေႃပိူင်ႈဝႃႈ။ ပေႃးထိုင်ဝၢႆးသေၼၼ်ႉမႃးၼႆႉ ပေႃးမၼ်းမိူၼ်ဢူၵ်းမိူၼ်ၸႂ်ၸဝ်ႈၵဝ်ႇမႃးၼႆႉ သတ်ႉထႃႇတူၵ်းယဝ်ႉၼႃႇ။ ပေႃးသတ်ႉထႃႇတူၵ်းမႃးၼႆႉ ၸဝ်ႈၵဝ်ႇလူႇၵႂႃႇၼႆႉ ဝူၼ်ႉၽိတ်းယဝ်ႉၼႃႇ။ ပေႃးပဵၼ်ၸိူင်ႉၼႆတႄႉ တႃႉၵေႃႈဢမ်ႇလူႇ တင်ႈတႄႇႁူဝ်ငဝ်ႈပိုင်းမၼ်းၼႃႇ။ ၵဝ်ၵၢၼ်ႉယုမ်ႇယမ်မၼ်းၼႆႉ ၵဝ်လူႇၵဝ်လႆႈႁဵတ်းၵႂႃႇ သမ်ႉပဵၼ်ၸိူင်ႉၼႆ ဢမ်ႇမိူၼ်ဢူၵ်းမိူၼ်ၸႂ်ၵဝ် မိူၼ်ၼင်ႇၵၢင်ၸႂ်ၵဝ် ၶႂ်ႈပဵၼ်ၶႂ်ႈလႆႈၶႂ်ႈပဵၼ် ဝၢႆးမႃးသမ်ႉၸိတ်းၸႂ်ပိူင်ႈၵႂႃႇၸိူင်ႉၼႆ ၼၼ်ႉၽူၼ်ပၢႆပီဢမ်ႇလီဝႃႈ။ ပေႃးပဵၼ်ၼၼ်ၼႆ သူးတွင်းၵႂႃႇၵေႃႈ မၼ်းမေႃပိူင်ႈဝႃႈ မၼ်းဢမ်ႇတဵမ်ထူၼ်ႈဝႃႈ။ ပေႃးဝႃႈၸိူဝ်ႉၽၼ်းလီ ၼႃးလီ ၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီ ဢၼ်ဝႃႈၼၼ်ႉၼႃႇ ဢၼ်ၵၢင်ၸႂ်ၸဝ်ႈၵဝ်ႇ သူးတွင်းမုင်ႈမွင်း ၶႂ်ႈပဵၼ်သင်ၵေႃႈ တိုၼ်းပဵၼ်ဝႃႈ။ ၽြႃးပဵၼ်ၸဝ်ႈ ဢႃႇမၶၢမ်ႇဝႆႉၼႃႇ ၼႂ်းၽြႃးပဵၼ်ၸဝ်ႈ ယၢမ်ႈႁေႃးမႃး မီးသႃႇသၼသၢၵ်ႈသေႇဝႆႉၼင်ႇၵဝ်ႇ။ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးမႃးၼႃႇ။ မၢင်ၵေႃႉ ၵူၼ်းႁဝ်းၼႆႉ တၢင်းလူႇတၢင်းတၢၼ်းၼႆႉ ႁဵတ်းသင်မၼ်းမိူၼ်ၽဵင်ႇၵၼ်ၼႃႇၼႆႉ။ ဢၼ်ၼႆႉ ႁဝ်းဢထိၵပိူင်လူင်မၼ်းၼႆႉ ႁဝ်းဢမ်ႇႁေႃးလွင်ႈတၢင်းလူႇတၢင်းတၢၼ်း ၵူၺ်းၵႃႈ ႁဝ်းႁေႃးပဵၼ်ပွတ်းပဵၼ်တွၼ်ႈ။ ဢၼ်ႁဝ်းလႆႈမီးလွင်ႈတၢင်းဝူၼ်ႉလီ လၢတ်ႈလီ ႁဵတ်းလီယဝ်ႉၼႆႉ ၼင်ႇႁိုဝ်ႁဝ်းသမ်ႉတေပဵၼ်ၽုင်ႇၽဝလီၼၼ်ႉၼႆႉၵေႃႈ ႁဝ်းလူဝ်ႇမေႃလိူၵ်ႈလူႇ လူဝ်ႇမေႃလိူၵ်ႈတၢၼ်းဝႃႈ လူဝ်ႇမေႃလိူၵ်ႈၵျၢင်ႉတိုဝ်းၵမ်ဝႃႈ ၸင်ႇတေဢွၼ်ႁဝ်းႁွတ်ႈထိုင်မိူင်းၽီဝႃႈ။ ဢဝ်တင်ႈတႄႇမိူင်းၽီ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ ဢၼ်ၼႆႉ ပိုင်ႈဢိင်လိူဝ်သေ သိၼ်သီႇလလႄႈ ပိုင်ႈဢိင်လိူဝ်သေ ၸႃႇၵတႃႇၼလႄႈ ပိုင်ႈဢိင်လိူဝ်သေ ဢၼ်ၸႂ်ၵႂၢင်ႈၸႂ်ၶႂၢင် ပိုင်ႈဢိင်လိူဝ်သေ ဢၼ်ၵုသူဝ်ႇတၢင်းလီ ဢမ်ႇၸႂ်ႈဝႃႈ မီးဢူၵ်းၸႃႇယႂ်ႇၼႃႇ ၶူဝ်းၶွင်ငိုၼ်းၶမ်းလူႇလႄႈ ဝႃႈပဵၼ်ၵုသူဝ်ႇမူတ်းမူတ်း ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ မီးငိုၼ်းလႄႈပဵၼ်ၵုသူဝ်ႇ၊ မီးၸႂ်ႁူမ်ၸူမ်းၸွမ်းပိူၼ်ႈၵေႃႈ ပဵၼ်ၵုသူဝ်ႇ၊ မေႃလၢတ်ႈမေႃၸႃလီၼႆၵေႃႈ ပဵၼ်ၵုသူဝ်ႇ၊ မေႃၸွႆႈမေႃထႅမ် မေႃႁဵတ်းဝေႇယႃႇဝိၸ ပတ်းပတ်းၽဵဝ်ႈၽဵဝ်ႈ တီႈယူႇတၼ်းသဝ်း ၸိူဝ်းၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ႁဵတ်းသဵၼ်ႈတႃႈသၢႆတၢင်းၼႆသင် ၽဵဝ်ႈတီႈယူႇတၼ်းသဝ်း လႄႈသင် ႁဵတ်းဝေႇယႃႇဝိၸၼႆသင် ၸိူဝ်းၼႆႉ ပဵၼ်ၵုသူဝ်ႇသဵင်ႈသဵင်ႈ။ ပတ်းပတ်းၽဵဝ်ႈၽဵဝ်ႈ လၢင်ႉႁွင်ႈၼမ်ႉႁွင်ႈသူမ်ႈ တီႈလႂ်မၼ်းပဵၼ်ၸေႈ ပဵၼ်ယူႇယီႇယုၵ်ႉယၵ်ႉ ၸွမ်းဝတ်ႉၸွမ်းဝႃး ၸိူဝ်းၼႆႉ ႁဝ်းႁဵတ်းလႆႈမူတ်းမူတ်း ၵုသူဝ်ႇ။ ဢမ်ႇၸႂ်ႈဝႃႈ ႁဝ်းၸဵတ်ႉသူပ်းႁဝ်းလႄႈ ႁဝ်းၵိၼ်ၼမ်ႉမၼ်းလႄႈ ဝိုတ်ႉၵႂႃႇ ၵႃႈဝႃႈၵႃႈပဵၼ် ပဵၼ်ဢၵုသူဝ်ႇဢၼ်ၼၼ်ႉ ပဵၼ်ဢၵုသူဝ်ႇ ႁႂ်ႈႁဝ်းႁူႉဝႆႉဢႃႈ။ ၵုသူဝ်ႇၼႆႉ ႁဝ်းလူဝ်ႇၸိုၼ်ႈပွတ်ႇၶၢဝ်သႂ် လူဝ်ႇလႆႈပတ်းပတ်းၽဵဝ်ႈၽဵဝ်ႈ ႁႂ်ႈပေႃးမီး ပိူၼ်ႈမႃးတူၺ်းၼႆႉ ပိူၼ်ႈပေႃးလႆႈလုမ်းလႃး မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ဢၵ်ႉၶရသႃႇဝၵ ပိၵ်ႇၵႂႃႇၽြႃးပဵၼ်ၸဝ်ႈ။ ပေႃးဝႃႈ သင်ႇၶႃႇရႁၢၼ်းၶဝ် မိူဝ်းတုင်းသွမ်းမူတ်းယဝ်ႉၼၼ်ႉ ၵႅၼ်ႇၸဝ်ႈပႆႇမိူဝ်းတိူဝ်ႉ တူၺ်းယူႇၼႂ်းဝတ်ႉၼႂ်းဝႃးၵွၼ်ႇ တီႈလႂ်ႁူၵ်ႉ တီႈလႂ်ဝိူဝ် မၼ်းၸဝ်ႈပတ်းဢႃႈ ပတ်းပတ်းၽဵဝ်ႈၽဵဝ်ႈ ၼမ်ႉတီႈလႂ်မီးတၵ်းသႂ်ႇ တီႈလႂ်ဝူၺ်ႇဝူၺ်ႇႁၢင်ႈႁၢင်ႈ မၼ်းၵေႃႈ မၼ်းၸဝ်ႈၽဵဝ်ႈ ပေႃးၸိုၼ်ႈပွတ်ႇ ၵွပ်ႈပိူဝ်ႈသင်လႃႇ ၵူဝ်ပိူၼ်ႈၸၢင်ႈမႃးထၢင်ႇလဵၵ်ႉဝႃႈ ထၢင်ႇလဵၵ်ႉၼႂ်းသႃႇသၼႃႇပုတ်ႉထႁဝ်းဝႃႈ တူႈလူၶဝ်မႃးပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ လွင်ႈယူႇလွင်ႈသဝ်းၶဝ်ၼႆႉ ႁၢႆႉလိူဝ်သေၵူၼ်းၵၼ်လူး၊ ပေႃးဢမ်ႇမေႃပတ်းမေႃၽဵဝ်ႈ ႁူၵ်းႁူၵ်းဝိူဝ်ႇဝိူဝ်ႇၼႆ ၵူဝ်ပိူၼ်ႈၸၢင်ႈမႃးလၢတ်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းလႆႈမႃးယူႇၼႂ်းဝတ်ႉၼႂ်းဝႃးၼႆႉၵေႃႈ မိူၼ်ၼၼ်ၼႃႇၵဝ်ႇ။ ဢမ်ႇၸႂ်ႈဝႃႈ ၵိၼ်ဢၼ်လႂ်ပႅတ်ႈၵႂႃႇၵူႈတီႈၵူႈတၢင်း။ မၢင်ပွၵ်ႈၼႆႉ ပေႃးၶႂ်ႈႁၼ်ၵူႈဝၼ်းၼႃႇ ၸွမ်းတႃႈၸွမ်းတၢင်းၼႆႉ ၸိူင်ႉၼႆ ဢၼ်ႁဝ်းပႆၶိုၼ်ႈပႆလူင်းၼၼ်ႉ ၶူတ်ႇၶႂ်ႈဝိုတ်ႉတီႈလႂ်ၵေႃႈဝိုတ်ႉ၊ ၸေႈၸဵတ်ႉၶႂ်ႈဝိုတ်ႉတီႈလႂ်ၵေႃႈဝိုတ်ႉ။ ပိူၵ်ႇသူမ်ႈပိူၵ်ႇသင်ၼႆႉ ၸိူင်ႉၼႆ ၶဝ်ႈၸိူင်ႉၼႆ ၶႂ်ႈဝိုတ်ႉၸိူင်ႉၵေႃႈဝိုတ်ႉ။ ဢၼ်ၼႆႉၵေႃႈ ႁဝ်းလူဝ်ႇမေႃတူၺ်း လူဝ်ႇမေႃဝႃႈၵၼ်။ ပေႃးဝႃႈ ဝႃႈၵေႃႈဝႃႈမႃးလၢႆပွၵ်ႈယဝ်ႉ။ ႁွင်ႈၼမ်ႉႁွင်ႈသူမ်ႈၸိူင်ႉၼႆၵေႃႈ ႁဝ်းယႃႇပေၵႂႃႇဝူၼ်ႉဝႃႈ မၼ်းပဵၼ်ႁွင်ႈၵူၼ်းလူး ပဵၼ်ႁွင်ႈသင်လူးၼႆ ႁဝ်းမီးၼႃႈတီႈပုၼ်ႈၽွၼ်း ႁဝ်းလူဝ်ႇႁဵတ်းတိၵ်းတိၵ်းၵူၺ်း။ ၵၢၼ်လီၵုသူဝ်ႇၼႆႉ မိူဝ်ႈႁဝ်းယင်းမီးဢသၢၵ်ႈသၢႆၸႂ်ယူႇၼႆႉ ဢမ်ႇလူဝ်ႇဝႆႉ ဝႃႈပဵၼ်မဵဝ်းႁိုဝ်မဵဝ်းႁိုဝ်။ ၸဝ်ႈမၢင်ပွၵ်ႈၼႆႉယင်း ပေႃးၺႃးမိူဝ်ႈပိူၼ်ႈၼင်ႈတြႃးၼႆႉ ယင်းၵႆႉၵႂႃႇလၢင်ႉၵႂႃႇသုၵ်ႈၵႂႃႇသင် မၼ်းလီႁဵတ်း။ ပေႃးဝႃႈၸႂ်ႁဝ်းပဵၼ်တေႃးသၸရိတ်ႈၼႆႉ ႁဝ်းလူဝ်ႇလႆႈၵႆႉၵႂႃႇလၢင်ႉ ဢၼ်တီႈဢဵတ်ႇသဵတ်ႇ ဢၼ်လီဝူၺ်ႇလီႁၢင်ႈၼၼ်ႉၼႃႇ ဢၼ်ႁဝ်းယင်းလူဝ်ႇမေႃလၢင်ႉဢႃႈ။ ဢမ်ႇၸႂ်ႈဝႃႈ ႁဝ်းၵိၼ်ၵေႃႈ ႁဝ်းၶႂ်ႈပႅတ်ႈတီႈလႂ်ၵေႃႈပႅတ်ႈ ပဵၼ်ပိူၵ်ႇမၢၵ်ႇမႆႉၼႆႉ ပဵၼ်ဢၼ်ၸဵတ်ႉၼႆႉ သင်ၸိူဝ်းၼႆႉၼႆႉ ၶူတ်ႇၼမ်ႉၼႆႉ ၸိူဝ်းၼႆႉ ႁဝ်းလူဝ်ႇမေႃယူႇမေႃသဝ်း မေႃၵိၼ်မေႃၵႂႃႇ။ ၼမ်ႉဝႃႈၸိူဝ်းၼႆႉ ပေႃးႁဝ်းၵိၼ်သဵင်ႈၼႆၵေႃႈ ႁဝ်းလူဝ်ႇဢဝ်ဝႆႉ ၵိၼ်ၵေႃႈၵိၼ်ႁႂ်ႈသဵင်ႈသဵင်ႈၼႃႇ။ ၵွပ်ႈပိူဝ်ႈ တႃႇၼတၢင်းလူႇၼႆႉ ပိူၼ်ႈမီးၸေႇတၼႃႇ ပိူၼ်ႈလူႇႁဝ်းမႃးၼႆႉ ပေႃးႁဝ်းမေႃယူႇမေႃသဝ်း မေႃထိင်းမေႃႁွမ်ၼႆႉၵေႃႈ ဢၵုသူဝ်ႇမၼ်းတူၵ်းႁဝ်းၶိုၼ်းဝႆႉၼင်ႇၵဝ်ႇ မၼ်းၵႂႃႇတၢင်းလႂ်။ ၵူၼ်းႁဝ်းၵေႃႈ ၵိူတ်ႇမႃးၼႂ်းၽဝၸၢတ်ႈၼႆႉၵေႃႈ ဢႃႇယုမၼ်းထိုင် 100 ပီ။ ဢၼ်ႁဝ်းလႆႈမႃးႁဵတ်းၵၢၼ်ၼႂ်းသႃႇသၼႃႇပုတ်ႉထၼႆႉ ၼႆၵေႃႈ မိူဝ်ႈဢၼ်ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ၼႆႉ ၶိုဝ်းႁဝ်းႁဵတ်းလွင်ႈတၢင်းလီတိၵ်းတိၵ်း ၵႃႈၸူဝ်ႈပႆႇႁွတ်ႈၼိပ်ႉပၢၼ်ႇ ၽႂ်တႄႉ ပေႃးမၼ်းႁွတ်ႈလႆႈတႄႉၵေႃႈ ၶႂ်ႈယွၼ်းႁွတ်ႈသဵင်ႈသဵင်ႈဢႃႈ။ မၼ်းပဵၼ်လႆႈလူး မၼ်းငၢႆႈငၢႆႈၼႃႇ။ ၸႂ်ႁဝ်းယင်းၸိုၼ်ႈပွတ်ႇၶၢဝ်သႂ်ၼႃႇ။ ႁဝ်းယင်းဝူၺ်ႇယင်းႁၢင်ႈယူႇ ႁဝ်းမေႃတူၺ်းမေႃလူမေႃလႄ မေႃတူၺ်းမေႃပတ်းမေႃၽဵဝ်ႈ ထၢင်ႇဝႃႈလီဝႃႈပိူၼ်ႈ ထၢင်ႇဝႃႈလီဢွၼ်ႁူဝ်ပိူၼ်ႈၼႆ သမ်ႉဢွၼ်ပိူၼ်ႈႁဵတ်းထႅင်ႈၼႃႇ ဢၼ်ပႅတ်ႈၵႂႃႇၵူႈတီႈၵူႈတၢင်းၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇမေႃထိင်းမေႃတူၺ်းၵၼ်။ တီႈယိူဝ်ႈယႃႁဝ်းၵေႃႈမီးယူႇလူး သွင်ႇယႃႈၸိူဝ်းၼၼ်ႉၵေႃႈ ႁဝ်းၵေႃႈၵိၼ်ယဝ်ႉၵေႃႈ ႁဝ်းလူဝ်ႇထွမ်ႇ ၵူဝ်ဢမ်ႇမီးၵေႃႈ ႁဝ်းပေႃးသိုဝ်ႉမႃးၼႃႇ ထူင်ယႃႈၼၼ်ႉ။ ပေႃးႁဝ်းပႅတ်ႈဝူၺ်ႇပႅတ်ႈသင်ၼႆ ပိူၼ်ႈမႃးႁၼ်ႁဝ်း ပိူၼ်ႈတေသႄႉၼႄႁဝ်း ပိူၼ်ႈသမ်ႉတေယိူင်ႈႁဝ်းၵမ်းၼႆႉ။ ႁဝ်းႁၼ်ပိူၼ်ႈပႅတ်ႈၼႆၵေႃႈ ပိူၼ်ႈတေပႅတ်ႈၸွမ်းႁဝ်း။ ဢၼ်ၼႆႉၵေႃႈ ၶိုဝ်းႁဝ်းပေႃးမေႃဢဝ် မၢင်မဵဝ်းၼႆႉ ၵုသူဝ်ႇဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးငိုၼ်း။ ၵုသူဝ်ႇဢၼ်ဝႃႈၼႆႉ ပေႃးမီးငိုၼ်းၼႆႉ ဢမ်ႇႁဵတ်းလႆႈလူးၼႆ မၼ်းဢမ်ႇၸႂ်ႈ။ ၵၢၼ်ၵုသူဝ်ႇ ၵၢၼ်တၢင်းလီၼႆႉ ႁဝ်းဢမ်ႇၸၢင်ႈၵႂႃႇၸၢင်ႈပႆၼႆၵေႃႈ ႁဝ်းႁူမ်ၸူမ်းၸွမ်းၵေႃႈ ပဵၼ်ၵုသူဝ်ႇ ပေႃးႁဝ်းမၼ်းၼေႃႈ ၵုသူဝ်ႇ။ ၵမ်းၼႆႉ ႁဝ်းသမ်ႉဢမ်ႇၸၢင်ႈပႆ ဢမ်ႇၸၢင်ႈႁဵတ်းတႄႉၼႆ ဝၸီႇၵုသူဝ်ႇ ႁဝ်းမေႃလၢတ်ႈတၢင်းလီ။ ၵၢၼ်တိုၵ်းၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်ပိူင်။ ၵၢၼ်တိုၵ်းပေႉပိူၼ်ႈၼၼ်ႉ ပွင်ႇဝႃႈ မိူဝ်ႈၵူႈပွၵ်ႈပိူၼ်ႈလၢတ်ႈဝႆႉၼႃႇ ပိူၼ်ႈႁွင်ႉဝႃႈ ၵမ်းၵွၼ်ႇမိူဝ်ႈဢွၼ်တၢင်း ပိူၼ်ႈလၢတ်ႈဝႆႉလူး လၢႆးမိုဝ်းၼႆႉ ဢမ်ႇပေႉလၢႆးၶွၼ်ႉဝႃႈ၊ လၢႆးၶွၼ်ႉၼႆႉ ဢမ်ႇပေႉလၢႆးလၢပ်ႇဝႃႈ၊ လၢႆးလၢပ်ႇၼႆႉ ဢမ်ႇပေႉလၢႆးႁွၵ်ႇဝႃႈ၊ လၢႆးႁွၵ်ႇၼႆႉ ဢမ်ႇပေႉလၢႆးၵွင်ႈဝႃႈ၊ လၢႆးၵွင်ႈၼႆႉ ဢမ်ႇပေႉလၢႆးၵၢၼ်မိူင်းဝႃႈ၊ လၢႆးၵၢၼ်မိူင်းၼႆႉ ဢမ်ႇပေႉလၢႆးၵၢၼ်သႃႇသၼႃႇဝႃႈ။ ၼႆႉ လၢႆးၵၢၼ်သႃႇသၼႃႇၼႆႉ ပိူၼ်ႈႁၢႆႉၸိူင်ႉႁၢႆႉလီၵေႃႈ ပိူၼ်ႈတိၵ်းတိၵ်းဝႃႈ၊ မၼ်းၶႂ်ႈႁၢႆႉႁိုဝ်ႁၢႆႉ ႁဝ်းလူဝ်ႇလီၸွမ်းမၼ်းတိၵ်းတိၵ်းဝႃႈ။ ၵမ်းၼိုင်ႈသုတ်းမႃးၼႆႉ ႁၢႆႉဢမ်ႇပေႉလီဝႃႈ၊ မၼ်းၶႂ်ႈငေႃးၵေႃႈငေႃးဝႃႈ ႁဝ်းလူဝ်ႇသိုဝ်ႈၵပ်းမၼ်းတိၵ်းတိၵ်းဝႃႈ။ ၵမ်းၼိုင်ႈသုတ်းမႃးၼႆႉၵေႃႈ ငေႃးဢမ်ႇပေႉသိုဝ်ႈဝႃႈ၊ မၼ်းၶႂ်ႈထီႇၵေႃႈထီႇဝႃႈ ပၼ်တိၵ်းတိၵ်းဝႃႈ။ ၵမ်းၼိုင်ႈသုတ်းမႃးၵေႃႈ ဢမ်ႇၶၢမ်ႇလႆႈဢႃႈ။ ၶီႈၸိုင်မၼ်းၵေႃႈ တေၼႆယူႇၼင်ႇၵဝ်ႇဢႃႈ။ ဢၼ်ၼႆႉ လၢႆးတိုၵ်းတေႃးသႃႇသၼႃႇပုတ်ႉထၼႆႉ ၸွင်ႇဝႃႈ လၢႆးတိုၵ်းတေႃးဢၼ်ဝႃႈၼၼ်ႉ ၵၢၼ်တၢင်းလီၵုသူဝ်ႇဢၼ်ဝႃႈၼၼ်ႉ မၼ်းငၢႆႈငၢႆႈ။ ပေႃးႁဝ်းမေႃဢဝ်ၼႆတႄႉ မၼ်းယူႇႁွပ်ႈတူဝ်ႁဝ်းသဵင်ႈသဵင်ႈဢႃႈ။ ဢမ်ႇၸႂ်ႈၼႂ်းဝတ်ႉၼႂ်းဝႃးဝႆႉ ၼႂ်းဝၢၼ်ႈၼႂ်းၶူင်ႇ တေႃႈၼင်ႇမိူၼ်ၶုၼ်သဵတ်ႈၸႃးၼၼ်ႉ ၶုၼ်မႃႇၶၼၼ်ႉ မၼ်းယင်းဢမ်ႇထူပ်းၺႃးသႃႇသၼႃႇပုတ်ႉထလူးၼၼ်ႉ။ မၼ်းပဵၼ်သႃႇသၼႃႇတီႈႁၢမ်းမၼ်းမီး ၵူၼ်းဢၼ်လူႇၶၢမ်ႇ ဢၼ်မီးသိၼ်မီးထမ်းၵေႃႈ ယင်းဢမ်ႇမီးဢႃႈ။ ပၢၼ်မိူဝ်ႈၶုၼ်ဢိၼ်း ႁဵတ်းၵၢၼ်တၢင်းလီလႄႈ ပေႃးၵႂႃႇႁွတ်ႈထိုင်မိူင်းၽီၼၼ်ႉ ပိုင်ႈဢိင်လႄႈသေ ၽဵဝ်ႈတႃႈၽဵဝ်ႈတၢင်း ႁဵတ်းသဵၼ်ႈတႃႈသၢႆတၢင်း ၶုတ်းၼမ်ႉမေႃႇ ၵေႃႇသႃလႃးၸိူဝ်းၼႆႉ လူႇႁပ်ႉတွၼ်ႈၶႅၵ်ႇၸိူဝ်းၼႆႉ မၼ်းမီးယူႇလူး ပိုၼ်း ၶုၼ်သဵတ်ႈၸႃးၼၼ်ႉ တေလႆႈႁဵတ်းၸိူင်ႉႁိုဝ် ၵေႃႈပဵၼ်ၶုၼ်သဵတ်ႈၸႃးမၼ်းၼၼ်ႉ မၼ်းၵေႃႈမီးၶိူင်ႈႁဵတ်းမၼ်းၼင်ႇၵဝ်ႇၼႃႇ။ ၸင်ႇဝႃႈ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ပေႃးႁဝ်းမေႃဢဝ်ၼႆႉ ႁဝ်းဝၢၼ်ႇတၢင်ႇၸိူဝ်ႉ ႁဝ်းတေလႆႈတၢၼ်ႇတူၼ်ႈၼႃႇ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈသင်ၸိူဝ်းၼႆႉၵေႃႈ ႁႂ်ႈပေႃးၸိုၼ်ႈပွတ်ႇၶၢဝ်သႂ် ႁႂ်ႈဢိၼ်ႇတလႄႇ ႁႂ်ႈပေႃးလီၵႂႃႇ။ လႄႈသင်ၼႆၵေႃႈ ပဵၼ်ၵုသူဝ်ႇ ႁဝ်းဝႃႈ မိူၼ်ၼင်ႇ ၶုၼ်ႁေႃၶမ်း မိလိၼ်ႇတလႄႈ ၸဝ်ႈၼၵ်ႉၵသဵၼ်ႇၼၼ်ႉၵေႃႈ ပိူၼ်ႈယၢမ်ႈႁဵတ်းဝႆႉၼၼ်ႉ။ ၸၢတ်ႈလင်ပၢၼ်ၵွၼ်ႇ ၶဝ်လႆႈႁဵတ်းဝႆႉၼင်ႇၵဝ်ႇဢႃႈ ၸဝ်ႈသၢင်ႇလႄႈ ၸဝ်ႈသြႃႇဢႃႈ။ မိူဝ်ႈၶိင်ႇမိူဝ်ႈၶၢဝ်းယၢမ်းၼၼ်ႉၼႃႇ ပတ်းယႂ်ႇယႃႇယႂ်ႇယႃႇ တိတ်းဝႆႉလႄႈ ၵမ်းၼႆႉ ၸဝ်ႈသြႃႇမၼ်းသမ်ႉဝႃႈ ႁွင်ႉသေ မၼ်းပတ်းၵွင်ဝႆႉၵႃႈ မၼ်းၽဵဝ်ႈပႅတ်ႈၼၼ်ႉၼႃႇ။ ၸဝ်ႈသြႃႇဝႃႈ ဢဝ်ၵႂႃႇၽဵဝ်ႈပႅတ်ႈလႄႈၼႆ ဝႃႈပၼ်မၼ်းယူႇသွင်ပွၵ်ႈသၢမ်ပွၵ်ႈၵေႃႈ ဢမ်ႇတၵ်ႉသဵင်ဝႃႈ။ ၸဝ်ႈသြႃႇဝႃႈ ဢၼ်ၼႆႉတိုဝ်ႉဝႆႉယူႇၼၼ်ႉၼႆ ၶဝ်ႈၵႂႃႇဢဝ်မႆႉၽတ်ႉပၼ်မၼ်းဝႃႈ။ မၼ်းၵေႃႈဢမ်ႇဢွၵ်ႇၸႂ်လမ်ၼင်ႇၵဝ်ႇ၊ မၼ်းၵေႃႈဢမ်ႇၸႂ်ႈႁဵတ်းႁိုဝ်ၵေႃႈ မၼ်းဢဝ်ၵႂႃႇထွၵ်ႇပႅတ်ႈဝႃႈၼၼ်။ ပေႃးဝႃႈမၼ်းၵႂႃႇထွၵ်ႇပႅတ်ႈယဝ်ႉၼႆ မၼ်းဢထိထၢၼ်ႇဝႃႈ၊ မၼ်းဢထိထၢၼ်ႇၸိူင်ႉႁိုဝ်ၼႆ ၵၢၼ်တၢင်းလီဢၼ်ၶႃႈလႆႈပတ်းၽဵဝ်ႈၼႆႉ တၢင်းႁူႉတၢင်းႁၼ်ၶႃႈၼႆႉ ႁိုင်ပေႃးၵႂၢင်ႈမိူၼ်ၼင်ႇၼမ်ႉပၢင်ႇလၢႆႇဝႃႈ။ မၼ်းဢထိထၢၼ်ႇၸိူင်ႉၼၼ်ၼေႃႈ ၽႅၼ်ႇလိၼ်ပေႃးသၼ်ႇဝႃႈ။ ၵမ်းၼႆႉ သြႃႇၵေႃႈၶိုတ်းယိၼ်းဝႃႈ ဢလူဝ်း တွၼ်ႈၼင်ႇမၼ်းႁဵတ်းၶႃႈၼႆႉၵူၺ်းၼႆၼႆႉ သင်ဝႃႈဝၼ်းၼႃႈ ထႃႈပၢႆမႃးသမ်ႉပဵၼ်တႄႉၼႆ သုၵ်ႉသၵ်ႉဢႃႈၼႆဝႃႈ။ ၵဝ်တီႈတႄႉၵေႃႈ ၵဝ်ၸႂ်ႉမၼ်းၵူၺ်းၼင်ႇၵဝ်ႇၼႆဝႃႈ။ တီႈတႄႉၵေႃႈ မၼ်းၵႂႃႇႁဵတ်းၸိူင်ႉၼႆ မၼ်းသမ်ႉသူးတွင်းၸိူင်ႉၼႆၼႆႉ မၼ်းသြႃႇၵေႃႈသူးတွင်းၼင်ႇၵဝ်ႇဢႃႈ။ ပိင်ႇၺႃႇတၢင်းႁူႉတၢင်းသင်ၼႆႉ ၶႂ်ႈမီးၵိူဝ်ၵေႃႈယဝ်ႉ ၶႂ်ႈၼမ်လိူဝ်ၼမ်ႉပၢင်ႇလၢႆႇၵေႃႈယဝ်ႉ ဢၼ်ႁိုဝ်တွပ်ႇၵႄႈလႆႈၼႆႉ ယႃႇပေမီးဝႃႈ။ ဢၼ်ၼႆႉ မၼ်းသမ်ႉၶိုၼ်းမႃးၵိူတ်ႇမိူဝ်ႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ပူၼ်ႉၵႂႃႇယဝ်ႉ လၢႆပၢၵ်ႇပီၼၼ်ႉ ၸင်ႇလႆႈမႃးၵိူတ်ႇမိလိၼ်ႇတ ၸဝ်ႈၼၵသိင်ႇၼၼ်ႉၼႃႇ လႆႈမႃးတွပ်ႇၵႄႈၵၼ်ၶိုၼ်းၼၼ်ႉၼႃႇ။ ၵၢၼ်တၢင်းလီၼႆႉ ပေႃးမီးၸေႇတၼႃႇလီ လီဝူၼ်ႉ လီလၢတ်ႈ လီႁဵတ်းလီၼႆႉ မၼ်းၵေႃႈပဵၼ်ၵၢၼ်လီမူတ်းမူတ်း။ ဢမ်ႇၸႂ်ႈဝႃႈ ႁဝ်းမီးငိုၼ်းမီးၶမ်းၼႆႉ ၵွႆးဝႃႈပဵၼ်တႃႇၼ ဢမ်ႇၸႂ်ႈ။ ႁဝ်းလူဝ်ႇမေႃလိူၵ်ႈမေႃႁဵတ်းဢဝ်ၵူၺ်း။ တႃႇၼတႄႉ မၼ်းပဵၼ်ၽွၼ်းလီတႄႉတႄႉ။ ၵၢၼ်ဢၼ်တီႈႁဝ်းဝူၼ်ႉလီ လၢတ်ႈလီ ႁဵတ်းလီ ယူႇၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ ၽွၼ်းလီမၼ်းၼႆႉ ႁႃတီႈဝႃႈဢမ်ႇမီး။ ပေႃးႁဝ်းမေႃႁဵတ်းၼႆႉ လႆႈၵူႈဝၼ်းၼႃႇ။ မၢင်ၵေႃႉမၢင်ၽဝ်ႇၼႆႉ ပိူၼ်ႈတေႃႇတႄႉလႆႈယူႇလႆႈတၢၼ်းၼိုင်ႈဢိတ်း၊ တေႃႇတႄႉလႆႈႁူမ်ၸူမ်းၼိုင်ႈဢိတ်း၊ တေႃႇတႄႉလႆႈႁၼ်သမ်ႇၵၢၼ်း တေႃႇတႄႉလႆႈယိၼ်းၸိုဝ်ႈသဵင်ၽြႃးဝႆႉၵေႃႈ ပိူၼ်ႈယင်းဢွၼ်ၵႂႃႇႁွတ်ႈထိုင်မိူင်းၽီ။ ဢၼ်ၼႆႉၼႆႉ ပေႃးႁဝ်းမေႃဢဝ်တႄႉၵေႃႈ မၼ်းၵေႃႈလႆႈၵူႈဝၼ်းၼႃႇ လႆႈၵူႈလိူၼ်ၼႃႇ လႆႈၵူႈပီဢႃႈ။ ဢၼ်ၼႆႉ မၼ်းတေဢွၼ်ႁဝ်းပဵၼ်ၽီဝႃႈ။ မိူင်းၽီပုင်ႇၼိုင်ႈ တေႃႇထိုင်ႁူၵ်းပုင်ႇၼၼ်ႉၼႃႇ။ သဵၼ်ႈတၢင်းသၢမ်သဵၼ်ႈ ၵမ်းၼႆႉ သဵၼ်ႈတၢင်းတီႈသီႇ လူး ပဵၼ်ႁၢင်ႈလႃႇ၊ သဵၼ်ႈတၢင်းတီႈသီႇၼၼ်ႉ ႁဵတ်းသမထဝႃႈ။ ဢဝ်တင်ႈတႄႇ ပထမ တုတိယ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ၶိုၼ်ႈၵႂႃႇတိၵ်းတိၵ်း ႁွတ်ႈထိုင်တီႈ ၼေႇသၺ်ႇၺႃႇ ၼသၺ်ႇၺႃႇယတၼ ၸိူဝ်းၼႆႉ ႁဵတ်းလၢႆးသမထ 40 ၼႂ်းဢၼုသတိ 10 ဢသုၽ 10 ၵသႅင်း 10 ၽြူမ်ႇမဝိႁၢၼ်သီႇ ဢရုပ်ႈသီႇ ဢႃႇရႃႇပတိၵုၼ်းၼိုင်ႈ တေႃႇသိုပ်ႇၵႂႃႇၸိူဝ်းၼႆႉ ပဵၼ်သမထသဵင်ႈသဵင်ႈ ဢႃႇၼႃႇပႃႇၼသတိၸိူဝ်းၼႆႉ။ ပေႃးႁဝ်းလႆႈၵႂႃႇၼႆ ႁဝ်းတေႁွတ်ႈမိူင်းသၢင်ၵႂႃႇ။ ပထမသၢမ်ပုင်ႇ တုတိယသၢမ်ပုင်ႇ တတိယသၢမ်ပုင်ႇ ၶိုၼ်ႈၵႂႃႇတီႈပဵၼ်ရူႇပ ဢရူႇပ ၼေႇသၺ်ႇၺႃႇ ၼသၺ်ႇၺႃႇယတၼၼၼ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်မၼ်းႁႃယၢပ်ႇဢႃႈ တႃႇတေပဵၼ်သမထၼၼ်ႉ။ ဢၼ်ၼႆႉၼႆႉ မၼ်းတေဢွၼ်ႁႂ်ႈႁဝ်းႁွတ်ႈတီႈလႂ်လႃႇ၊ ႁွတ်ႈထိုင်မိူင်းသၢင်ဝႃႈ၊ ႁွတ်ႈထိုင်ရူႇပ ဢရူႇပဝႃႈ။ ၵၢၼ်ႁဵတ်းသမထၼၼ်ႉ ၼႂ်းသဵၼ်ႈတၢင်းတီႈသီႇဝႃႈ။ ၵမ်းၼႆႉ သဵၼ်ႈတၢင်းတီႈႁႃႈလူးၼႆႉ သဵၼ်ႈတၢင်းတီႈႁႃႈၼႆႉ ပဵၼ်သဵၼ်ႈတၢင်းၼိပ်ႉပၢၼ်ႇဝႃႈ။ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇဝႃႈ။ သဵၼ်ႈတၢင်းသီႇသဵၼ်ႈၼၼ်ႉ မၼ်းပဵၼ်သဵၼ်ႈတၢင်းၵဝ်ႇႁဝ်းသဵင်ႈသဵင်ႈဝႃႈ။ ႁဝ်းယၢမ်ႈႁဵတ်းမႃးႁဝ်းသဵင်ႈသဵင်ႈဢႃႈ။ ဢၼ်တၢင်းတႂ်ႈတီႈႁူႉဝႃႈ ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼၼ်ႉ သွၼ်ဝႃႈႁဝ်းတိုၼ်းမေႃဢႃႈ။ လွင်ႈဢၼ်တေလူင်းၵႂႃႇတၢင်းတႂ်ႈတႄႉ တိုၼ်းႁူႉယူႇၼႂ်းၸႂ်ၽႂ်ၸႂ်မၼ်းဢႃႈ။ ၵူၺ်းၵႃႈ ဢၼ်မၼ်းတႃႇတေႁဵတ်းယၢပ်ႇၼၼ်ႉ တႃႇတေဝူၼ်ႉလီလၢတ်ႈလီႁဵတ်းလီၼၼ်ႉၵေႃႈ မၼ်းယၢပ်ႇဝႃႈယၢပ်ႇဢႃႈ။ တႃႇတေၶိုၼ်းၵိူတ်ႇပဵၼ်ၵူၼ်းလႄႈသင် ၵိူတ်ႇပဵၼ်ၽီလႄႈသင် ၸိူဝ်းၼႆႉၵေႃႈ တႃႇတေၶိုၼ်းၵိူတ်ႇပဵၼ်သၢင်ၼၼ်ႉၵေႃႈ ပေႃးဢမ်ႇမီးသမထတႄႉတႄႉၼႆၵေႃႈ ဢွင်ႇသမထတႄႉတႄႉၵေႃႈဢမ်ႇလႆႈ။ ၵူၺ်းၵႃႈ ႁဵတ်းငၢႆႈလႆႈငၢႆႈ မၼ်းသမ်ႉလူႉငၢႆႈ။ ၵူၺ်းၵႃႈ ဝိပသ်သၼႃႇၼႆႉ ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉယၢပ်ႇ။ သမထၼႆႉ ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇ သမ်ႉလၢႆၶၢႆႉငၢႆႈဝႃႈ။ ႁဵတ်းငၢႆႈသိုဝ်ႈလႃႈ တူၺ်းလူမ်းၶဝ်ႈဢွၵ်ႇတိၵ်းတိၵ်းၼႆၵေႃႈယဝ်ႉဢႃႈ၊ တူၺ်းၵႂႃႇတိၵ်းတိၵ်းၵေႃႈယဝ်ႉဢႃႈ၊ ႁဵတ်းငၢႆႈဝႃႈ။ ၵူၺ်းၵႃႈ မၼ်းလႆႈယၢပ်ႇၼႃႇဝႃႈ တႃႇတေလႆႈၼၼ်ႉ၊ တႃႇတေပဵၼ်ၵေႃႈယၢပ်ႇၼႃႇဝႃႈ တႃႇတေလႆႈသမထၼၼ်ႉ။ ပေႃးမၼ်းလႆႈၼႆၼႆၵေႃႈ ဢမ်ႇပဵၼ်လႆႈၼႃႇ။ ပေႃးဢမ်ႇမီးသြႃႇသုမႃးသင်ႇသွၼ်တႄႉတႄႉၼၼ်ၼႃႇၼႆၼႆႉ ဢမ်ႇလႆႈဝႃႈ။ ႁဵတ်းၵႂႃႇလႃႈလီႈ ႁဵတ်းၵႂႃႇၵေႃႈ ဢမ်ႇလႆႈဝႃႈ။ ၵေႃႈၼႆသမ်ႉ ပေႃးလႆႈသမ်ႉ ၶၢႆႉငၢႆႈၼႃႇဝႃႈ၊ ပေႃးလႆႈသမထၼႆႉ မၼ်းတူၵ်းငၢႆႈၼႃႇ၊ မၼ်းပႆႇပဵၼ်လေႃးၵုတ်ႉတရႃႇလူး၊ မၼ်းတိုၵ်ႉပဵၼ်လေႃးၵီႇယူႇၼႃႇ၊ မိူၼ်ၼင်ႇ တေႇဝတၢတ်ႈၼၼ်ႉၵူၺ်းလူး။ လႄႈ ဢၽိၺ်ႇၺႃႇၼၼ်ႉၼႃႇ ထိုင်တီႈမႃးၽိတ်းတိူဝ်ႉ ၽြႃးပဵၼ်ၸဝ်ႈၵေႃႈ တူၵ်းၵမ်းလဵဝ်ၼႃႇ၊ သၢင်ႇတူၵ်းၵမ်းလဵဝ်။ တွၼ်ႈၼင်ႇမိူဝ်ႈပၢၼ်ၽြႃးဢလွင်းႁဝ်း ၽြႃးပဵၼ်ၸဝ်ႈႁဝ်း ပဵၼ်ဢလွင်းၼၼ်ႉၼႆၵေႃႈ လႆႈဝိၼ်သၢၼ်ႇၵႂႃႇၼိူဝ်ၵၢင်ႁၢဝ်ၼင်ႇၵဝ်ႇ၊ ၵူၺ်းၵႃႈ သမ်ႉလူႉၵႂႃႇၼင်ႇၵဝ်ႇ။ မၼ်းမေႃမီးလူႉဢႃႈ လေႃးၵီႇမၼ်းၼၼ်ႉ။ လေႃးၵုတ်ႉတရႃႇၼႆႉ ဢမ်ႇမီးလူႉဢႃႈ။ ပေႃးဝႃႈပဵၼ်ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ သဵၼ်ႈတၢင်းၼႆႉ မၼ်းပၼ်ဝႆႉႁဝ်းႁႃႈသဵၼ်ႈ၊ ႁဝ်းတေၶႂ်ႈလိူၵ်ႈၵႂႃႇတၢင်းလႂ်။ ၵိူတ်ႇမႃးပဵၼ်ၵူၼ်း ဢမ်ႇမႅၼ်ႈၵေႃႈ ယႃႇပေႁဝ်းသုမ်းၼၼ်ႉၼႃႇ။ ၵိူတ်ႇမႃးပဵၼ်ၵူၼ်း ဢမ်ႇႁူႉဝႃႈ ဢဵၼ်ငၢၼ်းၸဝ်ႈၵဝ်ႇၼႆႉ တေႁဵတ်းသင်တႄႉ၊ တေၵႂႃႇတၢင်းလႂ်တႄႉ၊ တေႁဵတ်းသင်တႄႉတႄႉ ၼႆၵေႃႈ ႁဝ်းလူဝ်ႇၶိုၼ်းထၢမ်တူဝ်ထၢမ်ၸႂ်ႁဝ်း၊ ၶႂ်ႈပဵၼ်သင်တႄႉ၊ ၶႂ်ႈႁဵတ်းသင်တႄႉ၊ ၶႂ်ႈႁွတ်ႈတီႈလႂ်တႄႉ၊ ဢဵၼ်ငၢၼ်းသုင်သုတ်း မီးသင်တႄႉ။ ဢမ်ႇၸႂ်ႈၵေႃႈ ႁိုင်ပူၼ်ႉမိုဝ်ႉပူၼ်ႉဝၼ်းပူၼ်ႉလိူၼ်ၵႂႃႇလႄႈ ယူႇလႄႈ ပႂ်ႉဝၼ်းထဝ်ႈဝၼ်းတၢႆၵႂႃႇႁႃႉ၊ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈႁႃႉ၊ ၼၼ်ႉၵေႃႈ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ၵူၺ်းႁႃႉ၊ တေယူႇႁႂ်ႈပူၼ်ႉမိုဝ်ႉပူၼ်ႉဝၼ်းၼႆ ယူႇၸရိူဝ်ႈၸရႃႇၵႂႃႇ ဢမ်ႇမီးလွင်ႈတၢင်းယိူင်းဢၢၼ်းၼႆၼႆႉ ပွင်ႇဝႃႈ ၵိူတ်ႇမႃးပဵၼ်ၵူၼ်း သုမ်းၸၢတ်ႈၵူၼ်း။ ၵိူတ်ႇမႃးပဵၼ်ၵူၼ်း ယႃႇပေသုမ်းၸၢတ်ႈၵူၼ်း။ ၵိူတ်ႇပဵၼ်ၵူၼ်းယဝ်ႉၼႆ ႁႂ်ႈလႆႈပဵၼ်ၵူၼ်းပုတ်ႉထသႃႇသၼႃႇ။ ဢမ်ႇၸႂ်ႈဝႃႈ သႃႇသၼႃႇၼႂ်းလိၵ်ႈၼႂ်းလၢႆးၵူၺ်း၊ ဢမ်ႇၸႂ်ႈဝႃႈ ၼႂ်းမၵ်ႉၽုင်တိၼ်၊ ဢမ်ႇၸႂ်ႈဝႃႈ ၼႂ်းသဵၼ်ႈႁေႃႁိူၼ်း၊ ဢမ်ႇၸႂ်ႈဝႃႈ ၼႂ်းၽိင်ႈထုင်းၵူၺ်း။ ႁႂ်ႈပေႃးလႆႈထူပ်းၺႃးသႃႇသၼႃႇတႄႉ။ ၵိူတ်ႇမႃးပဵၼ်ၵူၼ်းသႃႇသၼႃႇၼႆႉ ၽိုၵ်းႁႂ်ႈလႆႈပဵၼ်ဢရိယႃႇ။ ၽိုၵ်းလႆႈပဵၼ်တူဝ်ၼႆႉၵေႃႈ ၶိုဝ်းႁူႉသဵၼ်ႈတၢင်း တႃႇတေပဵၼ်ဢရိယႃႇ ၸင်ႇလႆႈၵိူတ်ႇတၢၼ်ႇ ၵိူတ်ႇမႃးပဵၼ်ၵူၼ်းပုတ်ႉထဢႃႈ။ ပေႃးႁဝ်းၵိူတ်ႇမႃးပဵၼ်ၵူၼ်း ႁူႉၸၵ်းၵူၼ်းၼႆႉ ပွင်ႇႁဝ်းဢမ်ႇၸႂ်ႈၵူၼ်းၼႃႇ။ ၵိူတ်ႇမႃးပဵၼ်ၵူၼ်း ႁဝ်းလူဝ်ႇႁူႉၸၵ်းၵူၼ်းၼႆႉ ႁဝ်းၸင်ႇလႆႈပဵၼ်ၵူၼ်းၼၼ်ႉၼႃႇ။ တႄႉၵေႃႈ ပိူဝ်ႈၼၼ် ၵူၼ်းၵေႃႈ ႁဝ်းလႆႈပဵၼ်မႃးယဝ်ႉဢႃႈ။ သႃႇသၼႃႇပုတ်ႉထသမ်ႉပဵၼ်ႁိုဝ်၊ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတႄႉတႄႉၼႆႉ မီးသွင်ၼႆႉ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ပိင်ႇၺႃႇ။ ၼႂ်းသီႇလလႄႈ သမႃႇထိၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးၼႆၵေႃႈ မၼ်းတိုၼ်းၵိူတ်ႇၶိုၼ်ႈမႃး ပဵၼ်ၵိုၵ်းလူၵ်ႈၵမ်ႇၽႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း ဢဝ်မႃးၵိုၵ်းၽႃၸွမ်းပိင်ႇၺႃႇၼႆႉ မၼ်းၸင်ႇလႆႈပဵၼ် သီႇလသမႃႇထိ ၶွင်ပုတ်ႉထသႃႇသၼႃႇ။ ပေႃးဝႃႈမၼ်းၶၢတ်ႇပိင်ႇၺႃႇၼႆႉ ပွင်ႇဝႃႈမၼ်းဢမ်ႇၸႂ်ႈပဵၼ် သီႇလသမႃႇထိ ၶွင်ပုတ်ႉထသႃႇသၼႃႇ၊ သႃႇသၼႃႇတၢင်ႇၸိူဝ်းမၼ်းၵေႃႈမီးဢႃႈ။ ပေႃးမိူဝ်ႈလႂ်ၼႆႉ မၼ်းၵိုၵ်းၸွမ်းပိင်ႇၺႃႇၵွၼ်ႇ မၼ်းၸင်ႇလႆႈပဵၼ် သီႇလသမႃႇထိ ၶွင်ပုတ်ႉထသႃႇသၼႃႇ။ တႄႉၸင်ႇဝႃႈ သႃႇသၼႃႇပုတ်ႉထတႄႉတႄႉၼၼ်ႉ မၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈလႄႈ တၢင်းဝူၼ်ႉမၢၼ်ႇမႅၼ်ႈၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ ၼႆႉ ၸင်ႇလႆႈႁွင်ႉဝႃႈ ပဵၼ်သႃႇသၼႃႇပုတ်ႉထ။ သတိပေႃးႁႂ်ႈႁၼ်တုၵ်ႉၶၼႃႇ ႁဝ်းသမ်ႉတေၵူဝ်ယၢင်ႇတုၵ်ႉၶ။ ပေႃးဢမ်ႇႁၼ်တုၵ်ႉၶၼႆ ႁဝ်းဢမ်ႇၵူဝ်လူး။ ႁဝ်းၵေႃႈထၢင်ႇဝႃႈ ႁဝ်းပျေႃႇတိၵ်းတိၵ်းၼႃႇ၊ ထၢင်ႇဝႃႈတေဢမ်ႇတုၵ်ႉၶသေပွၵ်ႈၼႃႇ၊ ထၢင်ႇဝႃႈပၢႆႈမၼ်းလႆႈယူႇတိၵ်းတိၵ်းလူး။ ၵူၺ်းဝႃႈ ဝၼ်းၼိုင်ႈၸဝ်ႉၸဝ်ႉမႃး မၼ်းမႃး ဢမ်ႇၸၢင်ႈႁဵတ်းႁိုဝ် ၼႃႇၵႃႈလႄႈ ၵွႆၸွမ်းမၼ်းတိၵ်းတိၵ်းၼႃႇ။ ၵူၼ်းႁဝ်းပေႃးဢမ်ႇႁူႉၸၵ်း ဢရိယသၸ်ႉၸႃႇ ဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈယူႇသီႇပိူင်ၼႆႉ ႁဝ်းတေႁဵတ်းၸိူင်ႉႁိုဝ်ပူၼ်ႉမၼ်း။ ဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈသီႇပိူင်ၼႆႉ ပဵၼ်ႁိုဝ်လႃႇ။ တုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇ၊ ၼိရေႃးထသၸ်ႉၸႃႇလႄႈ မၵ်ႉၵသၸ်ႉၸႃႇ မီးယူႇသီႇပိူင်ၼႃႇ။ တုၵ်ႉၶၼႆႉ မၼ်းမီးတႄႉ ပဵၼ်ၽွၼ်းဢၵျူဝ်းၶွင်တုၵ်ႉၶၼႆႉ ႁွင်ႉဝႃႈ တုၵ်ႉၶသၸ်ႉၸႃႇ၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ႁွင်ႉဝႃႈ သမုတယသၸ်ႉၸႃႇ၊ ၽွၼ်းဢၵျူဝ်းသုၶမႃး မီးတႄႉၼႆႉ ႁွင်ႉဝႃႈသင်၊ ပဵၼ်ၼိရေႃးထသၸ်ႉၸႃႇ။ သဵၼ်ႈတၢင်းတႃႇတေႁဵတ်းႁႂ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼၼ်ႉ ႁွင်ႉဝႃႈ မၵ်ႉၵသၸ်ႉၸႃႇ ပဵၼ်ဢၵျွင်းသုၶ။ မၼ်းမီးဢၵျွင်းလီလႄႈ ဢၵျွင်းႁၢႆႉ၊ ဢၵျူဝ်းလီလႄႈ ဢၵျူဝ်းႁၢႆႉ။ ဢၵျွင်းမိူၵ်ႈလႄႈ ဢၵျူဝ်းမိူၵ်ႈ၊ ဢၵျွင်းမျၢတ်ႈလႄႈ ဢၵျူဝ်းမျၢတ်ႈၼႆႉ ႁွင်ႉဝႃႈ ဢၵျွင်းမိူၵ်ႈလႄႈ ဢၵျူဝ်းမိူၵ်ႈ မၼ်းပဵၼ်ဢၼ်လႂ်။ သမုတယသၸ်ႉၸႃႇလႄႈ တုၵ်ႉၶသၸ်ႉၸႃႇၼၼ်ႉၼႃႇ၊ ဢၼ်ၼၼ်ႉပဵၼ်ၵူႈၵၼ်ၼေႃႈ။ တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်းၼၼ်ႉ ပေႃးဢမ်ႇႁဝ်း တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ တိုၵ်းတေႃးသႂ်ႇမၼ်းၼႆႉ မၼ်းတေဢဝ်ဢၼ်လႂ်ႁဵတ်း ဢမ်ႇၸၢင်ႈႁဵတ်းၼႃႇ။ ပေႃးႁဝ်းဢမ်ႇႁူႉလွင်ႈမၼ်းလီလီၼႆလႄႈ ႁဝ်းတူၵ်းပဵၼ်ထၢတ်ႈမၼ်းတိၵ်းတိၵ်းဢႃႈ။ ပေႃးမီးၸဵပ်းၵေႃႈမီးၵဝ် ပေႃးမီးၵဝ်ၵေႃႈမီးၸဵပ်းယူႇတိၵ်းတိၵ်းဢႃႈ။ ပေႃးမီးတုၵ်ႉၶၵေႃႈမီးၵဝ်တိၵ်းတိၵ်းဢႃႈ။ ပေႃးမီးၵဝ်ၵေႃႈမီးတုၵ်ႉၶတိၵ်းတိၵ်းဢႃႈ။ ပေႃးမီးၵိူတ်ႇၵေႃႈမီးတၢႆ ပေႃးမီးတၢႆမီးၵိူတ်ႇတိၵ်းတိၵ်းဢႃႈ။ ဢၼ်ၼႆႉၵူႈၵၼ်ၵႂႃႇတိၵ်းတိၵ်းဢႃႈ။ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ် ပေႃးဢမ်ႇမီးတုၵ်ႉၶၵေႃႈဢမ်ႇမီးၵဝ် ပေႃးဢမ်ႇမီးၵဝ်ၵေႃႈဢမ်ႇမီးတုၵ်ႉၶ ပေႃးဢမ်ႇမီးၵိူတ်ႇၵေႃႈဢမ်ႇမီးတၢႆ ပေႃးဢမ်ႇမီးတၢႆၵေႃႈဢမ်ႇမီးၵိူတ်ႇ။ ၼႆႉလူဝ်ႇႁႃႁဵတ်ႇႁၢၵ်ႈငဝ်ႈ ဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆ။ တတ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢွၵ်ႇပႅတ်ႈမူတ်း ဢၵျူဝ်းတုၵ်ႉၶၼၼ်ႉ ထိုင်တီႈလၵ်းသုတ်းသဵင်ႈၵႂႃႇလႆႈ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶသုတ်းယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၵေႃႈသုတ်းဢႃႈ။ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ ပဵၼ်သင်လႃႇ။ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၵျွင်းသုၶ ဢၵျူဝ်းသုၶ ပဵၼ်ႁိုဝ်လႃႇ။ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼႂ်းလေႃးၵၼႆႉ မၼ်းမီးလွင်ႈတၢင်းသၢၼ်ၶတ်းၵၼ်ဝႆႉၸိူင်ႉၼႆ။ ပေႃးၽြႃးပဵၼ်ၸဝ်ႈႁဝ်းဢမ်ႇပွင်ႇမႃးၼႆ ၽႂ်တေႁႃလႆႈလႃႇ။ ဢမ်ႇမီးၽႂ်တႃႇတေႁႃမႃးမွၵ်ႇသင်ႇသွၼ်ႁဝ်း ပေႃးလႆႈမႃးၵျၢင်ႉတိုဝ်းၵမ်ၼႆ မၼ်းပဵၼ်ဢၼ်ယၢပ်ႇတႄႉတႄႉၼၼ်ႉၼႃႇ၊ ဢမ်ႇမီးတီႈဢၼ်တႅၵ်ႈဢႃႈ လွင်ႈယၢပ်ႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆ သဵၼ်ႈတၢင်းႁႃသဵၼ်ႈၼႆႉ ႁဝ်းတေၶိုၼ်းပႆသဵၼ်ႈၵဝ်ႇႁႃႉ တေဢဝ်သဵၼ်ႈမႂ်ႇႁႃႉၼႆၵေႃႈ ႁဝ်းၵေႃႈသမ်ႉလိူၵ်ႈဢဝ်ဢႃႈ။ ၸင်ႇဝႃႈ မၼ်းမီးဝႆႉယူႇသီႇပိူင် တီႈၽြႃးပဵၼ်ၸဝ်ႈႁဝ်း တီႈပိဝ်သႃႇသၼႃႇၼၼ်ႉ ၼႂ်းပထမဢေႃးဝႃႇတၼၼ်ႉ ၸဝ်ႈရႁၢၼ်းတၢဝ်ႇႁဵင်ပၢႆၼၼ်ႉ လႆႈမွၵ်ႇၵၼ်ၼႆႉ မႃးထူပ်းၺႃးၵၼ်ၼႆႉ ၽြႃးပဵၼ်ၸဝ်ႈႁေႃးသီႇပိူင်ၼၼ်ႉ ဢၵုသူဝ်ႇ လွင်ႈတၢင်းဢၼ်ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉလႄႈသင်၊ ဢၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉလႄႈသင်၊ ၵုသူဝ်ႇမႂ်ႇ တီႈဢၼ်ဝူၼ်ႉလၢတ်ႈႁဵတ်းယူႇၼၼ်ႉလႄႈသင်၊ ၵုသူဝ်ႇၵဝ်ႇ တီႈဢၼ်လႆႈဝူၼ်ႉ လႆႈလၢတ်ႈ လႆႈႁဵတ်းဝႆႉလႄႈသင်ၼႆႉ ၵႂႃႇဢဝ်ၵႂၢမ်းသင်ႇၵႂၢမ်းသွၼ် တီႈဢၼ်သူလႆႈႁႃ ဢၼ်လႆႈပဵၼ်မႃးယဝ်ႉၼၼ်ႉၼႆႉ ၵႂႃႇမွၵ်ႇပၼ် ၽူႈဢၼ်မႃး လူႇၶဝ်ႈသွမ်းၽၵ်းသွမ်း ၼႃႇ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉၼႆႉ ဢဝ်ၵႂၢမ်းသင်ႇၵႂၢမ်းသွၼ် တီႈဢၼ်သူလႆႈထူပ်းလႆႈၺႃး ၵွပ်ႈပိူဝ်ႈပဵၼ်ၸဝ်ႈရႁၢၼ်းတႃႇမူတ်းၼႃႇ။ ပေႃးတေဝႃႈတႄႉၵေႃႈ ဢဝ်တြႃးဢၼတ်ႉတၼႆႉ ၵႂႃႇမွၵ်ႇၼႃႇ ႁႂ်ႈၶဝ်ပေႃးႁူႉႁၼ်သၽေႃးဢၼတ်ႉတၼႃႇ ၼႆႉ ပေႃးတေဝႃႈတႄႉတႄႉၵေႃႈ ဢၼ်ႁဝ်းႁႃလႆႈပဵၼ်မႃးၼၼ်ႉ ဢၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းသေႇသေႇ ဢၼ်ၵဝ်ႇပူၼ်ႉမႃး ပိူၼ်ႈႁွင်ႉဢတိၵႃႇလပူၼ်ႉမႃးၼၼ်ႉ ႁဝ်းယၢမ်ႈဝူၼ်ႉသင်ဝႆႉ လွင်ႈၵဝ်ႇၼၼ်ႉ ယႃႇပေဢဝ်မႃးဝူၼ်ႉ။ ႁဝ်းယၢမ်ႈလၢတ်ႈသင်ဝႆႉ ဢၼ်ၵဝ်ႇၼၼ်ႉ ယႃႇပေဢဝ်မႃးလၢတ်ႈ။ ႁဝ်းယၢမ်ႈႁဵတ်းသင်ဝႆႉ ဢၼ်ၽိတ်း ဢၼ်ၵဝ်ႇၼၼ်ႉ ယႃႇပေဢဝ်မႃးႁဵတ်း။ ဢၼ်ၵဝ်ႇတီႈပူၼ်ႉၵေႃႈ မၼ်းပူၼ်ႉၵႂႃႇ။ ၵမ်းၼႆႉ လွင်ႈတၢင်းဢၼ်ဢမ်ႇလီ ဢၼ်ႁဝ်းဝူၼ်ႉယူႇ ဢၼ်မႂ်ႇလႄႈသင်၊ လွင်ႈတၢင်းဢၼ်ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဢၼ်မႂ်ႇမႂ်ႇ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ယႃႇပေဢဝ်ဝူၼ်ႉဢဝ်လၢတ်ႈ ယႃႇပေဢဝ်ႁဵတ်းလႃးလႃး။ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၵမ်းၼႆႉ လွင်ႈတၢင်းၵုသူဝ်ႇမႂ်ႇ လွင်ႈတၢင်းဝူၼ်ႉလီ လၢတ်ႈလီ ႁဵတ်းလီၼၼ်ႉ ၼင်ႇႁိုဝ်လႄႈ ၶဝ်ပေႃးတေႁူႉ ၶဝ်ပေႃးတေလႆႈ လွင်ႈတၢင်းလီ ဢၼ်ၶဝ်ဢမ်ႇပႆႇယၢမ်ႈႁဵတ်းၸိူဝ်းၼၼ်ႉၼႆႉ ၵႂႃႇသွၼ်ႁႂ်ႈၶဝ် ႁႂ်ႈၶဝ်ပေႃးႁူႉပေႃးပွင်ႇလႃႈ။ ၵမ်းၼႆႉ လွင်ႈတၢင်းလီဢၼ်မႂ်ႇၼၼ်ႉၼႃႇ ႁဝ်းဝႃႈၼၼ်ႉ လွင်ႈတၢင်းလီဢၼ်ဢမ်ႇပႆႇယၢမ်ႈဝူၼ်ႉ ဢမ်ႇပႆႇယၢမ်ႈလၢတ်ႈ ဢမ်ႇပႆႇယၢမ်ႈႁဵတ်း ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ဢဝ်ၵႂႃႇ ႁႂ်ႈၶဝ်ပေႃးဝူၼ်ႉလႆႈ လၢတ်ႈလႆႈ ႁဵတ်းလႆႈ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ၶဝ်ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉသေႇသေႇၼၼ်ႉ ႁႂ်ႈၵိုၵ်းပႂ်ႉပႃးၸွမ်းတူဝ်ၶဝ်သေႇသေႇ။ ၼႆႉၸင်ႇဝႃႈ ထႃႈဝႃႈ ဢၵုသူဝ်ႇၼႆႉ ဢၼ်မႂ်ႇၵေႃႈယဝ်ႉ ဢၼ်ၵဝ်ႇၵေႃႈယဝ်ႉ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ မၼ်းဢမ်ႇလီဝူၼ်ႉ ဢမ်ႇလီလၢတ်ႈ လီႁဵတ်းလႃးလႃးဝႃႈ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်း မၼ်းၶတ်းၸႂ် ဝူၼ်ႉႁႂ်ႈလႆႈ လၢတ်ႈႁႂ်ႈလႆႈ ႁဵတ်းႁႂ်ႈလႆႈ။ ၵုသူဝ်ႇမႂ်ႇၼႆႉ ပဵၼ်သင်လႃႇ။ ၵုသူဝ်ႇတႃႇတေလႆႈမၵ်ႉလႆႈၽူဝ်ႇ ႁွင်ႉဝႃႈ ၵုသူဝ်ႇမႂ်ႇ။ ပေႃးဝႃႈမၼ်းပဵၼ်ၵဝ်ႇၼႆၼႆႉ ႁဝ်းဢမ်ႇမႃးထူပ်းၵၼ်ၼႆဝႃႈ ၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းလႄႈ ႁဝ်းယင်းတိုၵ်ႉမႃးၺႃးၵၼ်ယူႇၼၼ်ႉၼႃႇ။ ပေႃးႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆ ၵႂႃႇၸွမ်းၽြႃးမူတ်းယဝ်ႉဢႃႈ၊ ဢမ်ႇလႆႈမႃးထူပ်းၵၼ်ယဝ်ႉဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းလႄႈ ၸင်ႇတေလႆႈမႃးထူပ်းၺႃးၵၼ်ၼႆ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ တိူၵ်ႈတိူၵ်ႈမၼ်းၵေႃႈ ႁႂ်ႈပႂ်ႉပႃးၸွမ်းတူဝ်သေႇသေႇ။ ဢၼ်ၼႆႉ ဢဝ်ၵႂႃႇသင်ႇၵႂႃႇသွၼ် ယႃႇပေၵႂႃႇၸွမ်းၵၼ် သွင်ၸဝ်ႈသွင်ပႃး ၵႂႃႇၵေႃႉလႂ်ၼိုင်ႈပႃးပႃးၼႆႉ ႁဵၼ်းပၢႆၼႆႉ ၵႂႃႇၵေႃႉတီႈၵေႃႉတၢင်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ၵႂႃႇသူႇလဵဝ်ၵူၺ်း။ ဢၼ်ၼႆႉ မၼ်းထုၵ်ႇလီဢဝ်ၶဝ်ႈဢူၵ်းၶဝ်ႈၸႂ်။ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ၼႆႉၵေႃႈ မၼ်းပဵၼ်ၵုသူဝ်ႇမႂ်ႇ။ ဢၼ်ႁဝ်းထုၵ်ႇလီမီးလွင်ႈတၢင်းၶတ်းၸႂ် တႃႇတေႁဵတ်း တႄႉတႄႉၼၼ်ႉၼႃႇ ႁၢၼ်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  ယႃႇပေႁၵ်ႉတူဝ်ၵူဝ်တၢႆ ႁူႉဝႃႈၵိူတ်ႇၵေႃႈတၢႆၵူၺ်း လိူဝ်သေတၢႆၼႆႉ ဢမ်ႇမီးဢၼ်လႂ်ဢႃႈ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ တၢႆၵေႃႈတိူင်းမၼ်းၼႃႇ ၸိူင်ႉၼႆ ၵၢၼ်လီၵၢၼ်မျၢတ်ႈၵၢၼ်ထွတ်ႈလူး။ လူဝ်ႇလႆႈဝႆႉၸႂ်တီႈၼႆႈ ၵူၺ်းၵႃႈ တႃႇတေမေႃပွင်ႇၸႅင်ႈလႅင်းၸႂ်ၼႆႉ တႃႇတေမေႃႁတ်းၸုၼ်ႉၽႃႈဝၢင်းတူဝ်ၸႂ်လႆႈၼၼ်ႉၼႆႉ ပေႃးႁဝ်းဢမ်ႇႁူႉလွင်ႈမၼ်းၼႆၵေႃႈ မၼ်းၵေႃႈယင်းတိုၵ်ႉဝႃႈပဵၼ်ႁဝ်းတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ဝႃႈယဝ်ႉၵေႃႈ ဝႃႈထႅင်ႈတိၵ်းတိၵ်းၼႆႉ ၵူႈဝၼ်းဝၼ်းၼေႃႈ။ ပဵၼ်ဢၼ်ၵဝ်ႇဢၼ်လဵဝ် တိၵ်းတိၵ်း ပဵၼ်ဢၼ်ၵဝ်ႇ ဝႃႈၵႂႃႇဝႃႈမႃးၵေႃႈ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈသႂ် မၼ်းႁူႉလႆႈၵူႈၵေႃႉၵေႃႉ ဢမ်ႇဝႃႈထဝ်ႈဝႃႈၼုမ်ႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းၶိူဝ်းလႂ်မဵဝ်းလႂ် သဵတ်ႈၸႃႇဢၼ်ဝႃႈၼၼ်ႉ တိုၼ်းႁူႉၵၼ်ၵူႈၵေႃႉ တိုၼ်းမၢၼ်ႇမႅၼ်ႈသိုဝ်ႈသႂ်ၵူႈၵေႃႉ။ ၸင်ႇမႃးပိူင်လူင်မၼ်းတႄႉၼႆႉၵေႃႈ ၶိုဝ်းႁဝ်းပေႃးႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ တႃႇႁဝ်းတေယၢင်ႈၸွမ်းသဵၼ်ႈတၢင်းဝိပသ်သၼႃႇ ၼႆႉမၼ်းတေႁဵတ်းႁႂ်ႈႁဝ်းယၢတ်ႇပိၺ်ႇၺႃႇႁဝ်းၵိူတ်ႇၼႆၼႆၵေႃႈ တႃႇတေလႆႈၵုသူဝ်ႇမႂ်ႇဢၼ်ဝႃႈၼၼ်ႉၼႆတႄႉၵေႃႈ ႁဝ်းၵေႃႈတေလႆႈၽိုၵ်းၸုၼ်ႉဢဝ် ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ၼႂ်းလေႃးၵႃႉၼႆႉပဵၼ်သင် ပဵၼ်တူဝ်ႁဝ်းၼႆႉ။ ၵူၺ်းၵႃႈ မိူဝ်ႈႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼႆႉ တိုၵ်ႉႁၼ်ပိူၼ်ႈတိၵ်းတိၵ်းဢႃႈ၊ တိုၵ်ႉမီးပိူၼ်ႈမီးႁဝ်းတိၵ်းတိၵ်း မီးၶဝ်တိၵ်းတိၵ်းဢႃႈ၊ ပႆႇႁၼ်ၵဝ်တိူဝ်ႉ။ ၵႃႈၼႆႉ ပေႃးမၼ်းၸဵပ်းတုၵ်ႉၶမႃးၼႆႉ မၼ်းၸင်ႇတေႁၼ်ၵဝ်မႃး၊ ၶႃၵဝ် ႁူဝ်ၵဝ်ၼႆႉ ၵိူတ်ႇၶိုၼ်ႈမႃး။ ပေႃးမၼ်းပဵၼ်ၵဝ်တႄႉ ႁဵတ်းသင်မၼ်းဢမ်ႇသင်ႇလႆႈလႃႇ၊ ႁဵတ်းသင်မၼ်းသမ်ႉထဝ်ႈတိၵ်းတိၵ်း၊ ႁဵတ်းသင်မၼ်းသမ်ႉပဵၼ်၊ ႁဵတ်းသင်မၼ်းတေတၢႆလႃႇ။ ၼႆႉႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ၸႂ်တူဝ်ၵဝ်တႄႉလူးၼႆႉ ပဵၼ်ဢၼတ်ႉတ။ ယူႇၸႂ်ၽူင်ႉၸႂ်လီ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ယိၼ်းယူႇယၢပ်ႇၶိုၼ်ႈ ၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ တူဝ်ၼႆႉ ပေႃးတေဝႃႈတႄႉ မၼ်းပဵၼ်ဢၼ်ယၢပ်ႇ။ မၼ်းပဵၼ်ပိူၵ်ႇမၼ်းၵူၺ်း မၼ်းပဵၼ်လွၼ်ႉမၼ်းတိူဝ်ႉ။ ၵႃႈၼႆႉ ပေႃးမၼ်းၸုၼ်ႉတူဝ်ဝၢင်းတူဝ်လႆႈယဝ်ႉၼႆႉ ဢၼ်တႃႇမၼ်းတေၸုၼ်ႉၸႂ်ၼႆႉ မၼ်းယၢပ်ႇ။ တူဝ်ၼႆႉ မၼ်းႁၼ်တီႈလႂ်တီႈၼၼ်ႈၼေႃႈ။ ၵူၺ်းၵႃႈ ၸႂ်ၼႆႉ မၼ်းၵႂႃႇၵူႈတီႈၵူႈတၢင်းၼႃႇ။ ၵႂႃႇပေႃးၸွတ်ႇပေႃးၸေးလူး ဢဝ်ၵၢပ်ႇသေႃးထႅပ်းဝႆႉ ပဵၼ်ႁဵင်ပဵၼ်မိုၼ်ႇၵေႃႈ ဢမ်ႇယူႇလူး။ ပေႃးမိူဝ်ႈလႂ် ႁဝ်းဢမ်ႇထိင်းလႆႈသေတႃႉၼႆၵေႃႈ တႃႇတေႁဵတ်းႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ႁဵတ်းလႆႈဢႃႈ။ တႃႇတေႁဵတ်းလႆႈၼႆႉ သမ်ႉတေလႆႈႁဵတ်းႁိုဝ်လႃႇ။ ၼင်ႇႁိုဝ်တုၵ်ႉၶၵိူတ်ႇဢႃႈ ၼင်ႇႁိုဝ်ၸဵပ်းၵိူတ်ႇဢႃႈ ႁႂ်ႈႁၼ်ၵဝ်ဢႃႈ။ ပေႃးႁၼ်ၵဝ်ႁၼ်ၸဵပ်းမႃး မၼ်းဢမ်ႇႁၼ်ပိူၼ်ႈဢႃႈ။ ပေႃးၸုၼ်ႉတူဝ်လႆႈၵေႃႈ လူဝ်ႇႁတ်းၸုၼ်ႉၸႂ်ဢႃႈ။ ဢၼ်မၼ်းၸုၼ်ႉယၢပ်ႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉဢႃႈ။ ဢၼ်မၼ်းၸုၼ်ႉယၢပ်ႇလိူဝ်တူဝ်ႁဝ်းၼႆႉ ပဵၼ်ၸႂ်ဢႃႈ။ ၵူၼ်းႁဝ်းၼႆႉ ႁၵ်ႉတူဝ်တၢၼ်ႇႁိုဝ်ၵေႃႈ ဢမ်ႇတၢၼ်ႇႁၵ်ႉၸႂ်။ သင်ဝႃႈႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉ တေလႆႈၽႃႇၶႃ တေလႆႈတတ်းၶႃဢွၵ်ႇၶွၼ်ႈၼိုင်ႈၼႆၵေႃႈ တတ်းယူႇ ဢမ်ႇပႆႇၶႂ်ႈတၢႆၶိုၼ်းၼႃႇ။ ပေႃးဢမ်ႇတတ်း တေတၢႆဝႃႈ ၵႃႈလႆႈတတ်းဢႃႈ။ ထၢင်ႇၶွၼ်ႈၵေႃႈ တေတတ်း ထၢင်ႇဝႃႈ ၵေႃႈ ၵႃႈတေလႆႈတတ်းယူႇ ၼင်ႈလေႃႉလႆႈယူႇ။ မိုဝ်းၵေႃႈ တေလႆႈတတ်းဝႃႈ မိုဝ်းၶွၼ်ႈၼိုင်ႈၵေႃႈ မီးၵိၼ်ယူႇလူး။ ထၢင်ႇၶွၼ်ႈၼိုင်ႈၵေႃႈ တေလႆႈတတ်းဝႃႈ တတ်းလႄႈ သူပ်းမၼ်းၵိၼ်လႆႈယူႇၼႆ။ မၼ်းႁၵ်ႉဢသၢၵ်ႈသၢႆၸႂ်မၼ်းၼႆႉ မၼ်းယွမ်းၸုၼ်ႉၼေႃႈ ဢင်ႇၵႃႇလၵ်ႉၶၼႃႇၶွင်မၼ်းၼၼ်ႉ။ ၵၢၼ်ၼၼ်ႉၼႃႇ ဢၼ်ႁဝ်းႁၵ်ႉၸႂ်မၼ်းၼၼ်ႉ ဢၼ်ႁဝ်းႁၵ်ႉၼႃႇ မၼ်းသမ်ႉဢမ်ႇႁၵ်ႉႁဝ်းၵမ်းၼႆႉ မိူၼ်ၼင်ႇဢၼ်ႁဝ်းၶႂ်ႈပဵၼ်ၼေႃႈ ၸႂ်ႁဝ်းၼႆႉ ဢမ်ႇထိင်းလႆႈၼေႃႈ။ ၵူၺ်းၵႃႈ ဢမ်ႇထိင်းလႆႈသေတႃႉၼႆၵေႃႈ တႃႇတေႁဵတ်းႁႂ်ႈမၼ်းၼိဝ်ၼႆႉ ႁဵတ်းလႆႈ။ ပေႃးမၼ်းၸဵပ်းတုၵ်ႉၶမႃးၼႆႉ ႁဝ်းယႃႇပေၼိုင် ယႃႇပေၽိုၼ်ႉ ယႃႇပေၵူဝ်မၼ်း။ ၸႂ်ၼႆႉ တေၸူႉပဵၼ်ဢၼ်ၼိုင်ႈဢၼ်လဵဝ်။ မိူဝ်ႈမၼ်းပႆႇႁၼ်ၸဵပ်းၼႆႉ ၵႂႃႇတိၵ်းတိၵ်း ၸႂ်ၼႆႉ ၵမ်ႈၽွင်ႈပိဝ်ၵႂႃႇတၢင်းလင်ၼႆႉ ၵမ်ႈၽွင်ႈပိဝ်ၵႂႃႇတၢင်းၼႃႈၼႆႉ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆႉ ၵမ်ႈၵေႃႈပိဝ်ယူႇ ဢမ်ႇမီးၶွပ်ႇမီးလႅၼ်ၼႃႇ။ ဢၼ်ၼပ်ႉၶပ်ႉဢမ်ႇလႆႈ ၸႂ်ဢၼ်ႁဝ်းပိဝ်ၼၼ်ႉ။ ၵူၺ်းၵႃႈ ပေႃးမၼ်းၸဵပ်းတုၵ်ႉၶမႃးၼႆႉ ႁဝ်းဢမ်ႇၽိုၼ်ႉၼုင်ႈၼႆႉ မၼ်းတေၸဵပ်းၶိုၼ်ႈ ၸဵပ်းၶိုၼ်ႈ ၸဵပ်းၶိုၼ်ႈ မၼ်းတေမႃးၸူးႁဝ်းၵမ်းၼႆႉ။ မိူဝ်ႈမၼ်းပႆႇႁၼ်ၸဵပ်းၼႆႉ ႁဝ်းၵႂႃႇလႅၼ်ႈၸူးမၼ်းၼႃႇ။ ပေႃးႁၼ်ၸဵပ်းမႃးယဝ်ႉ မၼ်းလႅၼ်ႈမႃးၸူးႁဝ်း။ ၵိလေႇသႃႇၼႆႉ ႁိုင်မႃးႁႃႁဝ်းၼႆႉလီဢႃႈ။ မိူၼ်ႁဝ်းမီးတပ်ႉသိုၵ်းဝႆႉလီဢႃႈ။ ႁဝ်းႁၢင်ႈႁႅၼ်းဝႆႉလီလီဢႃႈ တီႈယူႇတၼ်းသဝ်းၼႆႉ ယူႇၼိူဝ်လွႆဝႆႉလီလီဢႃႈ။ ပေႃးသိုၵ်းမႃးၸူးႁဝ်းၼႆႉ ႁဝ်းႁၼ်လီလီဢႃႈလူး ႁဝ်းလီယိုဝ်းၵေႃႉလႂ်တူၵ်းၵေႃႈ မၼ်းငၢႆႈၼႃႇ။ ၵေႃႈလႆႈ ပေႃးႁဝ်းၵႂႃႇႁႃၸူးပိူၼ်ႈၼႆႉ တပ်ႉသိုၵ်းပိူၼ်ႈပဵၼ်ႁိုဝ် ပိူၼ်ႈၽင်သင်ဝႆႉ ပိူၼ်ႈသႂ်ႇမၢၵ်ႇသႂ်ႇယၢင်ဝႆႉ ႁဝ်းဢမ်ႇႁူႉၼႃႇ ၵမ်းၵႂႃႇယဵပ်ႇသႂ်ႇၵေႃႈ ပၵ်းၶိတ်းတၢႆပႅတ်ႈယဝ်ႉ ဢမ်ႇတၼ်းလႆႈသင်ဢႃႈ တၢႆပႅတ်ႈလွၵ်းလွၵ်းလၢႆလၢႆ။ ပေႃးႁဝ်းတင်ႈတပ်ႉႁဝ်းလီလီၼႆတႄႉၵေႃႈ မၼ်းၶႂ်ႈမႃးလွၵ်းလၢႆလၢႆၼႆၵေႃႈ ဝၢင်းတူၵ်း ဝၢင်းတူၵ်း တိၵ်းတိၵ်း ဢဝ်ၵမ်းလိုၼ်းသုတ်းမႃး တေလိူဝ်သင်ၼႃႇ ၵွႆပႅတ်ႈမူတ်းယဝ်ႉ။ ၸင်ႇဝႃႈ မၼ်းမႃးၸူးႁဝ်းၼႆႉ လီလိူဝ်သေႁဝ်းၵႂႃႇၸူးမၼ်းၼႃႇ ၵိလေႇသႃႇၼႃႇ။ ၸင်ႇဝႃႈ လၢႆးတႃႇတေႁဵတ်းႁႂ်ႈမၼ်းမႃးၸူးၼၼ်ႉ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၼႂ်းသႃႇသၼႃႇပူၼ်ႉမႃး 2500 ၼႆႉ ႁဝ်းပဵၼ်ပၵတိ ပဵၼ်ပၵတိသႃႇဝၵၼႆႉ ပဵၼ်ပုၵ်ႉၵူဝ်ႇမဵဝ်းၵူၺ်းလႃႈ၊ တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇဢႃႈ။ ယူႇမူၼ်ႈမူၼ်ႈပျေႃႇပျေႃႇ တေလႆႈတြႃးဢမ်ႇမီး။ ပေႃးဢမ်ႇၸဵပ်း ဢမ်ႇတုၵ်ႉၶ ထိုင်ဢူၵ်းထိုင်ၸႂ်ၼႆႉ ပေႃးဢမ်ႇႁတ်းၸုၼ်ႉတူဝ် ႁတ်းၸုၼ်ႉတူဝ်ၸုၼ်ႉၸႂ်လႆႈၼႆႉ တိုၼ်းဢမ်ႇထူပ်းလႆႈတြႃးၼႆႉ။ ပေႃးမိူဝ်ႈလႂ်ႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ်ၼႆႉ ႁူႉဝႃႈမၼ်းတေထူပ်းဢႃႈ။ ပေႃးႁဝ်းႁတ်းၸုၼ်ႉၽၼ်ႇထႃႇလႆႈၼႆႉ ႁဝ်းတိုၼ်းတေပဵၼ်ဢရိယႃႇ။ ပေႃးႁဝ်းယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇတႄႉ မၼ်းၵႆၼႃႇ။ ၵွပ်ႈပိူဝ်ႈၼၼ် လၢႆးတၢၼ်ႇႁဝ်းတေၸုၼ်ႉတေၽႃႈတေဝၢင်းၼႆႉၵေႃႈ ႁဝ်းလူဝ်ႇႁူႉလွင်ႈမၼ်းၵွၼ်ႇၼႃႇ ႁဝ်းၸင်ႇတေၸုၼ်ႉလႆႈ။ ဢမ်ႇႁူႉလွင်ႈမၼ်းလႃးလႃးၼႆႉၵေႃႈ ဢမ်ႇၶႂ်ႈႁၵ်ႉ ဢမ်ႇၶႂ်ႈၸုၼ်ႉၼႃႇ ႁဝ်းယင်းႁၵ်ႉမၼ်းယူႇလူး။ ႁဝ်းႁၵ်ႉမၼ်းပူၼ်ႉၼႃႇလူး မၼ်းသမ်ႉဢမ်ႇႁၵ်ႉႁဝ်းၼႃႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉပွင်ႇၸႅင်ႈလႅင်းၸႂ်ဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈ။ ပေႃးမၼ်းၸႂ်ႈတႄႉၼႆႉ ႁဝ်းလူဝ်ႇသင်ႇလႆႈ ၸႂ်ၼႆႉ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၼႆ ႁဝ်းဢမ်ႇသင်ႇလႆႈၼၼ်ႉၼႃႇ။ ၸွင်ႇမႃးၸုၼ်ႉၼႆလႄႈ ပေႃးဢမ်ႇၸႂ်ႈၶွင်ႁဝ်းၵေႃႈ တေၵႂႃႇႁၵ်ႉမၼ်းၼႆႉ မၼ်းဢမ်ႇၸႂ်ႈၸႂ်ႁဝ်းလူး၊ တူဝ်ၼၼ်ႉၵေႃႈ ဢမ်ႇၸႂ်ႈတူဝ်ႁဝ်းလူး၊ ၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်းလူး၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉၵေႃႈ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၸွင်ႇမၼ်းဢိမ်ႇႁႃႉ ၸွင်ႇမၼ်းပေႃးႁႃႉ ၸွင်ႇမၼ်းတိူၵ်ႈႁႃႉ ဢမ်ႇတိူၵ်ႈ ဢမ်ႇဢိမ်ႇ ဢမ်ႇပေႃး ၵႃႈႁိုဝ်ၵေႃႈ ဢမ်ႇပေႃး။ ၼႂ်းလေႃးၵၼႆႉ ဢၢပ်ႈပၼ်သဵင်ႈသဵင်ႈၵေႃႈ ဢမ်ႇပႆႇပေႃးတိူဝ်ႉ၊ ၶိုဝ်းပဵၼ်ၶုၼ်ဢုပ်ႉလူင်ၵမ်ႇၽႃႇၵေႃႈ ဢမ်ႇပေႃးတိူဝ်ႉ၊ ႁွတ်ႈၵႂႃႇထိုင်မိူင်းၽီၵေႃႈ ဢမ်ႇပႆႇပေႃးတိူဝ်ႉ။ ပေႃးတေဢဝ်ၸႂ်လေႃးၽဝႃႈ ၸႂ်ၶႂ်ႈလႆႈၶႂ်ႈပဵၼ် တၼ်ႇႁႃႇဢၼ်ဝႃႈၼၼ်ႉ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းဝႃႈ။ ၸွင်ႇဝႃႈ မၼ်းဢမ်ႇမေႃဢိမ်ႇဝႃႈ။ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵူဝ်ဝႃႈ ဢမ်ႇၶႂ်ႈထူပ်းၶႂ်ႈၺႃးဝႃႈ။ ၵူၺ်းဝႃႈ ၵူဝ်ၵႃႈႁိုဝ်ၼႆၵေႃႈ မိူၼ်ငဝ်းလႅၼ်ႈၸွမ်းၵူၼ်ႈဝႃႈ တုၵ်ႉၶၼၼ်ႉ ဢမ်ႇပၢႆႈလႆႈဝႃႈ။ မိူဝ်ႈၵႂႃႇလႆႈတႄႉလႆႈယူႇၼႃႇ၊ မိူဝ်ႈၼိုင်ႈလႆႈၵေႃႈ ၼိုင်ႈလႆႈယူႇၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ တၢႆဢမ်ႇတၢႆ ၼွၼ်းငၢၼ်းၵိၼ်ၼမ်ႉမႃးတႄႉ တေႁူႉဢႃႈ ၵမ်းၼၼ်ႉ။ ပေႃးႁဝ်းဢမ်ႇၶၢမ်ႇဝႆႉမိူဝ်ႈလဵဝ်ၼႆၵေႃႈ ဝၼ်းၼိုင်ႈမၼ်းတေပဵၼ်ဢႃႈ၊ ႁဝ်းတႄႉဢမ်ႇတေလွတ်ႈၽႂ်ဢႃႈ။ တေႃႈၼၼ်ႉ ဢရိယႃႇ ၸဝ်ႈရႁၼ်းတႃႇ ၽြႃးပဵၼ်ၸဝ်ႈ ယင်းဢမ်ႇလွတ်ႈလႆႈလူး။ ႁဝ်းတႄႉ တေၵႃႈႁိုဝ်လႃႇ ၶႅၼ်းဢမ်ႇလွတ်ႈဢႃႈ။ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆၼႆႉ ဢမ်ႇၽိုၵ်းၸဵပ်း ဢမ်ႇႁၼ်တုၵ်ႉၶဝႆႉၼမ်ၼမ်ၼႆၼႆႉ ပေႃးမၼ်းမႃးၼႆၼႆႉ ႁဝ်းဢမ်ႇႁပ်ႉလႆႈ။ မိူၼ်ႁဝ်းဢမ်ႇယၢမ်ႈလူႉယၢမ်ႈသုမ်းၼႆၼႃႇ ၵိုင်ႉၵၢင်ႉလူႉသုမ်းၵႂႃႇၼႆႉ မိူၼ်ၵူၼ်းမၢၵ်ႈမီးတႄႉ ဢမ်ႇယၢမ်ႈၽၢၼ်ဢီႈပွၵ်ႈၼၼ်ႉၼႃႇ ပေႃးၽၢၼ်ၵႂႃႇၼႆ ၸႂ်တူၵ်းဢႃႈ။ ၵူၼ်းသမ်ႉ ဢမ်ႇယၢမ်ႈမီး ပေႃးမီးၵႂႃႇသမ်ႉ ပဵၼ်ပိူင်ၼိုင်ႈဝႃႈ။ ပေႃးဢမ်ႇယၢမ်ႈမီးလႃးလႃး ၵိုင်ႉၵၢင်ႉမီးၵေႃႈ လိုမ်းတူဝ်ဝႃႈ။ ၵူၼ်းဢၼ်မီးၵိုင်ႉၵၢင်ႉၽၢၼ်ၵေႃႈ သမ်ႉတူၵ်းၸႂ်ၼႃႇဝႃႈ။ ပေႃးဢမ်ႇမေႃယူႇၸွမ်းတြႃး ပဵၼ်ၼၼ်ၼႃႇ။ ၽၢၼ်ၼႆလႄႈ ၵိုင်ႉၵၢင်ႉမီးၵေႃႈ ပဵၼ်ၵႂႃႇမဵဝ်းၼိုင်ႈဢႃႈ။ မီးၵိုင်ႉၵၢင်ႉၽၢၼ်ၵႂႃႇၼႆၵေႃႈ သမ်ႉပဵၼ်မဵဝ်းၼိုင်ႈၵဝ်ႇ ၼႂ်းလေႃးၵၼႆႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပဵၼ်သင်လႃႇ၊ လေႃးၵုတ်ႉတရႃႇ။ တုၵ်ႉၶၵိူဝ်ႇၵေႃႈယဝ်ႉဢႃႈ၊ မီးလွင်ႈတၢင်းၶၢၼ်ၸႂ်ၵိူဝ်ႇၵေႃႈယဝ်ႉဢႃႈ။ ယႃႇပေၵူဝ်။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်လႆႈသေႇသေႇ။ ၵူၼ်းႁဝ်းၼႆႉ တေႁႆႈယူႇတင်းဝၼ်း၊ တေၺႃးပိူၼ်ႈသႄႉပိူၼ်ႈၼႄးပိူၼ်ႈႁိုဝ်ယူႇတင်းဝၼ်း ပဵၼ်လႆႈ။ တႃဝၼ်းယင်းတဵင်ႈလႆႈတင်းဝၼ်းၼေႃႈ၊ မီးၶၢဝ်းယၢမ်းၶိုၼ်ႈၵေႃႈ တူၵ်းၵႂႃႇၼင်ႇၵဝ်ႇ။ ယႃႇပေၵူဝ် ဢၼ်ၸဵပ်းဢၼ်တုၵ်ႉၶၼၼ်ႉ။ ၵမ်းပေႃးယဝ်ႉ မၼ်းတေၵႂႃႇဝႃႈ။ ဢၼ်သုၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းဝႃႈ။ မၼ်းယူႇၸွမ်းႁဝ်းႁိုဝ်၊ ပေႃးမီးၵူဝ်ၵေႃႈ မီးႁႆႈဢႃႈ။ ပိူၼ်ႈယွင်ႈဢၢမ်းၼႆႉ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼႆႉ ၸိူင်ႉၼႆ ယႃႇပေၼႅတ်ႈၸူမ်း ယႃႇပေလိုမ်းတူဝ်ဢႃႈ။ ၵမ်းပေႃးယဝ်ႉ မၼ်းတေၵႂႃႇၼင်ႇၵဝ်ႇ။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၵေႃႈ မၼ်းယူႇထႃႇဝရလႆႈ၊ မၼ်းယူႇလီလႆႈသေႇသေႇ၊ မၼ်းသိူဝ်းသေႇသေႇ။ ၵမ်းဝႃႈ မၼ်းတေၶီၶိုၼ်းဢႃႈ။ ပေႃးဢဝ်ႁူႉၸၵ်းလွင်ႈတြႃးၼႆႉ မၼ်းမေႃပွႆႇၽႃႈဝၢင်းလႆႈ။ ၵမ်းၼႆႉ တီႈဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ ၼိူဝ်ပိူၼ်ႈတင်းသဵင်ႈၼႆႉ ဢၼ်ႁဝ်းမႃးၼင်ႈတြႃး ၽွင်းယၢမ်းလဵဝ်ၼႆႉ ၼင်ႈလပ်းတႃႁႃၼႆႉ ႁႂ်ႈႁၼ်ၼႃႇ ၵမ်းၼႆႉ ႁႂ်ႈႁၼ်သင်ၼႆ ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉ ပဵၼ်သင်လႃႇ၊ ပဵၼ်ၸဵပ်း။ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ၵေႃႈပွင်ႇဝႃႈ ႁၼ်တြႃး ႁူႉတြႃး ႁပ်ႉဢဝ်တြႃး။ ပေႃးၵူဝ်ၸဵပ်း ၵူဝ်တုၵ်ႉၶ ၵေႃႈၵူဝ်တြႃး။ ၵူဝ်ၽြႃး၊ ပေႃးႁၼ်တြႃးၵေႃႈႁၼ်ၽြႃး၊ ပွင်ႇဝႃႈ ပေႃးႁၼ်ၸဵပ်းၵေႃႈႁၼ်ၽြႃး၊ ပေႃးႁၼ်တုၵ်ႉၶၵေႃႈႁၼ်ၽြႃး၊ ပေႃးႁူႉၸဵပ်းႁူႉတုၵ်ႉၶၵေႃႈ ႁူႉၸၵ်းၽြႃးတြႃး။ ပေႃးႁပ်ႉဢဝ်ၸဵပ်းႁပ်ႉတုၵ်ႉၶၼႆၵေႃႈ ႁပ်ႉဢဝ်ၽြႃးတြႃး။ ပေႃးၵူဝ်ၸဵပ်းၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်ၽြႃးတြႃး၊ ဢမ်ႇႁပ်ႉဢဝ်ၽြႃးတြႃး။ ၸင်ႇဝႃႈ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး။ ၸဵပ်းလႄႈတြႃးၵေႃႈ ပဵၼ်ဢၼ်လဵဝ်ၵၼ်ၼႃႇ၊ တုၵ်ႉၶလႄႈတြႃးၼၼ်ႉၵေႃႈ ပဵၼ်ဢၼ်လဵဝ်ၵၼ်ၼႃႇ။ ၸင်ႇဝႃႈ မႃးယဝ်ႉလီဝႃႈ ထမ်းမီးၵေႃႈႁၼ်ၼႆၼႃႇ၊ ထမ်းၸႂ်ၵေႃႈႁူႉၼႆၼႃႇ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း။ ထမ်းၸႂ်ႁူႉ ႁူႉသင်၊ ႁူႉၸဵပ်းပဵၼ်ဢၼတ်ႉတ။ မီးသွင်ၵူၼ်းၼႆႉ။ ထမ်းၸႂ်ႁၼ် ႁၼ်သင်၊ ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင်၊ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸုမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးလႆႈငၢႆႈငၢႆႈမၼ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၸဵပ်း ၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ၸဵပ်း ၵဝ်ဢမ်ႇမီး ဢၼတ်ႉတ။ ၶၢၼ်ၸႂ်ၼႃႇ ၶၢၼ်ဢၼ်ဝႃႈၼၼ်ႉ ပဵၼ်တုၵ်ႉၶ၊ ၸႂ်ဢၼ်ဝႃႈၼၼ်ႉ ပဵၼ်ဢတ်ႉတ၊ ဢမ်ႇမီးၸႂ်ၼၼ်ႉၵေႃႈ။ ၼႆႉၵေႃႈ ႁႂ်ႈဢဝ်ယၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။